ႁႄႇလူဝ်ႇၶႃႈ။ ၶႃႈ ၶႃႈ ဢေႃႈ ၶႅမ်ႉမိူဝ်ႈ ဢဝ်မႃးလႅၵ်ႈဢႃႈ ၵေႃႈၶႂ်ႈလႅၵ်ႈ ဢၼ်ၸဝ်ႈသင်ႇၵၸေး သထေးတေႃႇၸူဝ်ႈၵေႃႈ ဢၼ်ၸဝ်ႈသင်ႇၵၸေး သထေးတေႃႇၸူဝ်ႈ ဢူင်းၼိုင်ႈ ယဝ်ႉၵေႃႈ ၶႂ်ႈလႆႈထႅင်ႈဢူင်း ၵေႃႈလႆႈ လၢႆမဵဝ်း မႃးလႆႈ ၶႅမ်ႉ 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 လႆႈ မႃးလႆႈ ၵိၼ်ၼမ်ႉၶႅမ်ႉၵႅမ်ႉ လီၵႅမ်ႉ။ လီဢႃႈ။ ၵိၼ်ဝၼ်းသွင်သွင် သွင်သွင် ၵၢင် ဢၼ်မဵဝ်းသွင်သွင်ဢႃႈ ၵၢင်ဝၢႆးသွင် သွင်သွင်။ မႃးလႄႈ မႃးလႄႈ ပႃးတၼ်းၼႃႇ။ ၽၢၵ်ႇၶၢႆၼႃႇ ပဵၼ်ႁတ်းသိုဝ်ႉလွၵ်ႇၵႃႈပဵၼ်ၼႃႇ။ ၵေႃႈ ဢဝ်မႃးဝႆႉတႄႉၵေႃႈလႆႈ ဝႆႉၵေႃႈလႆႈၼႃႇ။ ပေႃးဝႃႈ ၸၢမ်းၶူဝ်းသၼႃးတူၺ်းၼေႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မီးသၢႆၶဝ်ႈမႃး ၵေႃႈႁပ်ႉသၢႆၵမ်းၼေႃႈ။ ထွမ်ႇတူၺ်းသဵင်ၵမ်းၼႃႇ။ သဵင်တွင်ႈလႆႈယိၼ်းလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ။ မႂ်ႇသုင်ၶႃႈ။ သျႄးပၼ် ၼိုင်ႈၵေႃႉ ၼိုင်ႈသျႄးၶႃႈၼေႃႈ။ သျႄးပၼ် ၼိုင်ႈၵေႃႉ ၼိုင်ႈသျႄးၶႃႈ။ ပေႃးၶဝ်ႈမႃးၵေႃႈ သျႄး ၼိုင်ႈၵေႃႉ ၼိုင်ႈသျႄး။ ပေႃးၶဝ်ႈမႃးယဝ်ႉၵေႃႈ သျႄးပၼ် ၼိုင်ႈၵေႃႉ ၼိုင်ႈသျႄးၶႃႈ။ ပေႃးၶဝ်ႈမႃးၵေႃႈ သျႄးပၼ် ၼိုင်ႈၵေႃႉ ၼိုင်ႈသျႄးၶႃႈၼေႃႈ။ မိူဝ်ႈၼႆႉ ၵႃႇထႃႇၵေႃႈ တေမီးယူႇ။ ၵႃႈၸူဝ်ႈၵႃႇထႃႇ ဢမ်ႇပႆႇၶိုၼ်ႈၼႆႉ ၶႃႈတေမီး တၢင်းႁူႉလီလီ ဢၼ်ၶႃႈဢဝ်မႃး ၼႂ်းၵၢၼ်သွၼ်ၵၢၼ်ႁဵၼ်းၶႃႈ ၼႂ်းတိင်ႇတၼ်းၶႃႈ ၶေႃႈၼိုင်ႈ ၶႃႈတေမႃးပၼ် ၽူႈထွမ်ႇငိၼ်းႁဝ်းၶဝ် လႆႈၸိမ်းတူၺ်း ဢရသႃႇမၼ်း ႁႂ်ႈသူၸဝ်ႈလႆႈၸိမ်းတူၺ်း ဢရသႃႇမၼ်းဝႃႈ တၢင်းႁူႉ ဢၼ်ပိူၼ်ႈသွၼ်ၵၼ်ၼၼ်ႉ ပိူၼ်ႈသွၼ်ၸိူင်ႉႁိုဝ်ၼႆ ၶႃႈဢဝ်မႃးၶေႃႈၼိုင်ႈၼႃႇ။ မိူဝ်ႈဝႃးၵေႃႈ ၶႃႈပၼ်ၶေႃႈၼႃႇ၊ မိူဝ်ႈဝႃးၼႆႉ ၶႃႈမႃးပၼ်ၶေႃႈ ဢၼ်ၼၼ်ႉပဵၼ် ပၢႆးဝူၼ်ႉ ပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင်၊ ပၢႆးဝူၼ်ႉ ပုၼ်ႈတႃႇတေၶိုၼ်ႈယႂ်ႇႁိူဝ်ႈႁိူင်း။ ဢၼ်ၼၼ်ႉ ဢၼ်ၶႃႈပၼ်မိူဝ်ႈဝႃးၼႃႇ။ ပေႃးၵေႃႉလႂ်လႄႈ မီးၶၢဝ်းယၢမ်း 1 ဝၼ်း 1 ၸူဝ်ႈမူင်း ၼင်ႈယူႇႁင်းၵူၺ်း ယူႇၵတ်းၵတ်းယဵၼ်ယဵၼ် ဢမ်ႇမီးၽႂ်မႃးယႃႉ ဢမ်ႇမီးၽႂ်မႃးၵဝ်း ၼင်ႈတူၺ်းလိၵ်ႈၵေႃႈလႆႈ ၼင်ႈသမႃႇထိၵေႃႈလႆႈ ၼင်ႈႁေ တူၺ်းၶိုၼ်းတူဝ်ၵဝ်ႇ ၼႂ်း 1 ဝၼ်းၼႆႉ ႁႂ်ႈလႆႈ 1 ၸူဝ်ႈမူင်း ဢၼ်ပဵၼ် ဢၼ်ပဵၼ်တၢင်းဝူၼ်ႉ လႆႈမႃး မိူဝ်ႈႁဝ်းၼင်ႈသမႃႇထိ 1 ၸူဝ်ႈမူင်း ဢၼ်ပဵၼ်ပိင်ႇၺႃႇ ပေႃႇမႃး မိူဝ်ႈႁဝ်းမီးသမႃႇထိ 1 ၸူဝ်ႈမူင်း ၼႂ်းၶၢဝ်းယၢမ်းၼၼ်ႉ သင်ဝႃႈ မီးပၢႆးဝူၼ်ႉဢၼ်လႂ်ဢွၵ်ႇမႃးပေႃးၼႆ ပၢႆးဝူၼ်ႉဢၼ်ၼၼ်ႉ ပဵၼ်ပၢႆးဝူၼ်ႉ ပႃးႁဝ်းၶိုၼ်ႈယႂ်ႇမႂ်ႇသုင် ပႃးႁဝ်းၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇဢွင်ႇမၢၼ် ၼၼ်ႉပဵၼ်ပၢႆးဝူၼ်ႉၶိုၼ်ႈယႂ်ႇၶႃႈ။ ပိူဝ်ႈဝႃႈ ပၢႆးဝူၼ်ႉၶိုၼ်ႈယႂ်ႇၼႆႉ ႁႃလႆႈၸိူင်ႉႁိုဝ် ႁႃလႆႈတီႈလႂ်ၼႆ ဢၼ်ၼၼ်ႉပဵၼ် တႃႇတေႁႃလႆႈမႃး ပၢႆးဝူၼ်ႉၶိုၼ်ႈယႂ်ႇ ပၢႆးဝူၼ်ႉႁိူဝ်ႈႁိူင်းၶႃႈ။ ၵူၺ်းၵႃႈ 1 ဝၼ်းၼႆႉ တေလႆႈမီးၶၢဝ်းယၢမ်းသုၼ်ႇတူဝ် 1 ၸူဝ်ႈမူင်း ၸင်ႇၵွႆႈႁႃလႆႈၶႃႈ။ ၼၼ်ႉပဵၼ်ပၢႆးဝူၼ်ႉၶိုၼ်ႈယႂ်ႇၶႃႈၼေႃႈ။ ပေႃးၽႂ်ႁႃလႆႈၵေႃႈ ပၢႆးဝူၼ်ႉဢၼ်ၼၼ်ႉၶႃႈ ပဵၼ်ပၢႆးဝူၼ်ႉ ပႃးႁဝ်းၶိုၼ်ႈယႂ်ႇမႂ်ႇသုင်ၶႃႈ။ မိူဝ်ႈဝႃးပၼ်ၵႂႃႇ ၵႂၢမ်းၶေႃႈၼႆႉ မိူဝ်ႈၼႆႉမႃးသမ်ႉၶိုၼ်းၵူၺ်း။ မိူဝ်ႈၼႆႉၶႃႈ ပၼ်ထႅင်ႈၶေႃႈၼိုင်ႈ တၢင်းႁူႉမႂ်ႇ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းၼႂ်းၵၢၼ်သွၼ်ၵၢၼ်ႁဵၼ်းႁဝ်းၶႃႈ ၼႂ်းတိင်ႇတၢၼ်း။ ပိူဝ်ႈဝႃႈ ပေႃးဢမ်ႇသဵင်ႈငိုၼ်းၼႆ ပိူၼ်ႈဢမ်ႇပၼ်ႁူႉၶႃႈ ၵႂၢမ်းၸိူဝ်းၼႆႉ။ ၵူၺ်းၵႃႈ သြႃႇမိူင်းလီသမ်ႉ ႁၵ်ႉ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႃႇ။ ၶႃႈမီးတၢင်းႁၵ်ႉ ၼိူဝ်ၸိူဝ်ႉၸၢတ်ႈၸဝ်ႈၵဝ်ႇ ၶႃႈၵေႃႈတေယွၼ်းလၢတ်ႈ ၶေႃႈၼိုင်ႈၼႆႉတႄႉ ပိူၼ်ႈႁူႉ ၶေႃႈၼိုင်ႈၼႆႉ ပေႃးဝႃႈ ၵႂၢမ်းၶဝ်မီးတင်း 200 ၶေႃႈ 200 ပၢႆဢိတ်းၵၼ်ၼႃႇ ၶေႃႈ ၼႂ်းၶေႃႈ 200 ပၢႆၼၼ်ႉ ၶႃႈဢဝ်မႃးႁေ ၼိုင်ႈဝၼ်းၼိုင်ႈၶေႃႈ ၶဝ်ဢမ်ႇႁူႉလႆႈၶႃႈ။ ၶႃႈတေမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် မိူဝ်ႈၼႆႉ ၶေႃႈၼိုင်ႈ။ ၵူၺ်းၵႃႈ ၶႃႈတေတူၺ်းၵွၼ်ႇဝႃႈ ၸွင်ႇမီးၵူၼ်းသျႄး၊ ပေႃးဢမ်ႇမီးၵူၼ်းသျႄးၼႆ ၶႃႈဢမ်ႇပႆႇလၢတ်ႈ။ ပေႃးဝႃႈ ၵႂၢမ်းၶႃႈၼႆႉ ၵႃႈၶၼ်ယႂ်ႇၼႃႇ၊ ၵႂၢမ်းၶေႃႈၼႆႉ ၵႃႈၶၼ်ယႂ်ႇလိူဝ်ၶမ်းဢႃႈ။ ပေႃးဝႃႈ ၶႂ်ႈငိၼ်းၼႆ လူဝ်ႇလႆႈမီးၵူၼ်းသျႄး လၢႆးၵၢၼ်ၶႃႈၵွၼ်ႇ။ ၶႃႈတေတူၺ်းဝႃႈ မီးႁႃႉ ဢမ်ႇမီး ၵူၼ်းသျႄးၶႃႈ။ ဢေႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ်တႄႉတႄႉၶႃႈ။ မီးႁူၵ်းၵေႃႉ မီးႁူၵ်းၵေႃႉယဝ်ႉၶႃႈ။ မီးႁူၵ်းၵေႃႉ ဢၼ်သျႄးပၼ် သြႃႇမိူင်းလီ မီးႁူၵ်းၵေႃႉ မီးႁူၵ်းၸဝ်ႈ။ ၸိူဝ်းဢၼ်သူၸဝ်ႈလႆႈသျႄးယဝ်ႉၵေႃႈ သျႄးထႅင်ႈၵေႃႈလႆႈ၊ သျႄးသၢမ်သျႄးၵေႃႈလႆႈ။ ႁႂ်ႈၵူၼ်းဢၼ်သျႄးပၼ်လုင်းသြႃႇၼႆႉ ဢဝ်ႁူဝ်မႄႈမိုဝ်းႁၢင်ႈလီ ႁၢင်ႈလီ သူၸဝ်ႈၼဵၵ်းသျႄးလႄႈ။ ပေႃးၸိူင်ႉၼၼ် ၶႃႈတေသူးတွင်းပၼ်သူၸဝ်ႈ ၵူၼ်းဢၼ်သျႄးလၢႆးၵၢၼ် ပေႃႈသြႃႇမိူင်းလီ ႁႂ်ႈသူၸဝ်ႈၵျူဝ်းလီၵူႈဝၼ်း လၢပ်ႈလီၵူႈဝၼ်း။ မီးလၢပ်ႈလီၵူႈဝၼ်း မီးၸူၵ်ႈမီးလၢပ်ႈ ၵူႈဝၼ်းၵူႈဝၼ်းၶႃႈ။ ၶႃႈတေယွၼ်းပၼ်ၽွၼ်းသူၸဝ်ႈ ႁဵတ်းသင်ၵေႃႈၸႂ်ႈ ၼႂ်းၸႂ်သူၸဝ်ႈၼၼ်ႉ ႁႂ်ႈတဵမ်ထူၼ်ႈ ႁႂ်ႈလႆႈတဵမ်ထူၼ်ႈ။ ဢၼ်ၵႂၢမ်းၵူၼ်းၵူႈပွၵ်ႈၼႆႉ မၼ်းဝႃႈ ၵႂၢမ်းမိူဝ်ႈၵွၼ်ႇၼႃႇ လူဝ်ႇယႃႇသၼ်ႇတ ပေႇဝပေႇၸုင်ႇ ၼႃႇ၊ လူဝ်ႇယႃႇသၼ်ႇတ ပေႇဝပေႇၸုင်ႇ သေၵမ်းၼႃႇ၊ ၵႂၢမ်းၵူၼ်းၵူႈပွၵ်ႈၼႃႇ။ ၵူၺ်းၵႃႈ ၵူၼ်းမိူဝ်ႈလဵဝ်သမ်ႉဝႃႈႁိုဝ်ၼႆဝႃႈ၊ ၵူၼ်းတေႃႈလဵဝ်ၼႆႉ ၵူၼ်းပၢၼ်မႂ်ႇၼႆႉ ၶဝ်လၢတ်ႈၸိူင်ႉၼႆၶႃႈ၊ ၼင်ႇၵႃႈၵၢင်ၸႂ် ၼႂ်းၶေႃး လူဝ်ႇသင်ၵေႃႈ ႁႂ်ႈလႆႈပဵင်းဢူၵ်းပဵင်းၸႂ်သေၵမ်း ၼႆဝႃႈ၊ ၵႂၢမ်းပၢၼ်မႂ်ႇၼႆႉၼႃႇ။ ၵူၼ်းမိူဝ်ႈလဵဝ်ၼႆႉ လၢတ်ႈၵႂၢမ်းမဵဝ်းၼိုင်ႈၶႃႈ ဝႃႈ ၼင်ႇၵႃႈၵၢင်ၸႂ် ၼႂ်းၶေႃး ၼႃႇ ၼႂ်းဢူၵ်းၼႂ်းၸႂ်သူ ၶႂ်ႈလႆႈသင်ၵေႃႈ ႁႂ်ႈလႆႈပဵင်းဢူၵ်းပဵင်းၸႂ် တဵမ်ထူၼ်ႈသေၵမ်းၶႃႈ ၼႆဝႃႈ ၵူၼ်းတေႃႈလဵဝ်ၼႃႇ။ မိူဝ်ႈၵွၼ်ႇၼႆႉ ႁဝ်းၶႃႈၼႆႉ ၵူၼ်းမိူဝ်ႈၵွၼ်ႇၼႃႇ ဢသၢၵ်ႈ 60 ပၢႆဢႃႈ ၵမ်းၼႆႉ။ မိူဝ်ႈၵွၼ်ႇၼႆႉ ပိူၼ်ႈလၢတ်ႈ လူဝ်ႇယႃႇသၼ်ႇတ ပေႇဝပေႇၸုင်ႇ သေၵမ်း ၼႆဝႃႈ။ လူဝ်ႇယႃႇသၼ်ႇတ ပေႇဝပေႇၸုင်ႇ သေၵမ်း ၼႆဝႃႈ ၵူၼ်းၵူႈပွၵ်ႈၼႆႉၼႃႇ။ ၵူၼ်းမိူဝ်ႈၵူႈပွၵ်ႈၼႆႉ ၶဝ်လၢတ်ႈ မဵဝ်းၼိုင်ႈ တေဝၢင်းၶႅမ်ႉ။ ၵူၼ်းမိူဝ်ႈလဵဝ်သမ်ႉ ၶေႃႈၵႂၢမ်းၶဝ်ၸဝ်ႈၼႆႉသမ်ႉ ပၢၼ်မႂ်ႇၼႆႉၼႃႇ မၼ်း ပေႃးပဵၼ်တူၼ်ႈမႆႉၵေႃႈ မၼ်းလိတ်ႉပႅတ်ႈ ၶူင်ႇၶႅမ်ႉဢႃႉၼႃႇ လိတ်ႉပႅတ်ႈၶူင်ႇၶႅမ်ႉဢႃႉ မၼ်းၵိုတ်းၼိုင်ႈတူၼ်ႈလၢႆလၢႆ မၼ်းလဝ်ႈလူတ်းလူင်းၵႂႃႇၼၼ်ႉၼႃႇ။ မၼ်း ပေႃးပဵၼ်ပႃၵေႃႈ လိူၵ်ႈပႅတ်ႈၵၢင်ဢႃႉ ၵိုတ်းၼိုင်ႈၵႄႈ။ ၵႂၢမ်းၵူၼ်းတူဝ်လဵဝ်လၢတ်ႈၼႆႉ လၢတ်ႈဢၼ်မႅၼ်ႈ လၢတ်ႈလွၼ်ႉမွၼ်းမၼ်း မၼ်းပဵၼ်ၵႂၢမ်းၶႅမ်ႉၼႃႇ။ ၵူၼ်းၵူႈပွၵ်ႈလၢတ်ႈၼၼ်ႉ မၼ်းလၢတ်ႈပႃးဝႂ် ပႃးၵိင်ႇပႃးၵၢၼ်မၼ်းၼေႃႈ၊ လၢတ်ႈပႃးၵိင်ႇပႃးၵၢၼ်မၼ်း။ ၵူၼ်းၵူႈပွၵ်ႈၼႆႉ ပေႃးသူၸဝ်ႈယၢမ်ႈဢၢၼ်ႇၵႃႇတူၼ်းၼႃႇ၊ ၵႃႇတူၼ်းဢၼ်ၶႅမ်ႉလိူဝ်ပိူၼ်ႈၼႆႉ ၵႃႇတူၼ်းတႆးၼႃႇ၊ တွင်တူၺ်တွင်မွင်းဝႃႈ။ ၵႃႇတူၼ်းတွင်တူၺ်တွင်မွင်းၼႆႉ ၶႃသွင်ၵေႃႉပီႈၼွင်ႉၼႆႉ ၵေႃႉၸိုဝ်ႈတွင်တူၺ် ၵေႃႉၸိုဝ်ႈတွင်မွင်း ၶဝ်ႁၢႆႉၼႃႇ။ ၼႂ်းမိူင်းၵူၼ်းၼႆႉ ၶဝ် ၶႃသွင်ၵေႃႉပီႈၼွင်ႉၼႆႉ ႁၢႆႉၼႃႇ။ တွင်တူၺ်တွင်မွင်းၼႆႉ ၶဝ်ဢမ်ႇၵူဝ်ၽႂ်ၼႃႇ၊ ၶဝ်ဢမ်ႇၵူဝ်ၽႂ် ၶဝ်ဢမ်ႇၵူဝ်သင်ဢႃႉ၊ ၵူဝ်ၽီၵေႃႈဢမ်ႇၵူဝ်၊ ၽဵတ်ႇၵေႃႈဢမ်ႇၵူဝ်၊ ၽိူဝ်ႉၵေႃႈဢမ်ႇၵူဝ်၊ ၵူၼ်းၵေႃႈဢမ်ႇၵူဝ်၊ ဢီႈသင်ၵေႃႈ ၶဝ်ဢမ်ႇၵူဝ်ႁႂ်ႈမဵဝ်း။ ဢၼ်ၼၼ်ႉၼႃႇ တႆးႁဝ်းၼႆႉ ၵူၼ်းၵူႈပွၵ်ႈၼႆႉ ၵျႃႉၼႃႇ တွင်တူၺ်တွင်မွင်းဝႃႈ ၸိုဝ်ႈၶႃႈ။ လွင်ႈတႆး မိူဝ်ႈပၢၼ်ၵူႈပွၵ်ႈ မိူဝ်ႈၼႂ်းဢပုမ်ႇၼႆႉ ပိူၼ်ႈဝႃႈ ပိင်ႇၺႃႇသီႉတႆးႁဝ်းၼႆႉ တႅမ်ႈဝႆႉ တွင်တူၺ်တွင်မွင်း။ ႁမ်ႉမီးထႅင်ႈ ၵဵင်သိူင်းမိူင်းၶွၼ်းၼႃႇ၊ မုၼိၵုင်ႇပႅင်ႇ ၵႅၼ်ႇၵျွင်ႇသိင်ႇ ၸဝ်ႈသႅင်မိူင်း ၸိူဝ်းၼႆႉ မိူဝ်ႈၵူႈပွၵ်ႈၼႆႉ တႆးႁဝ်းၼႆႉ ၵျႃႉၼႃႇ။ ၵမ်းၼႆႉ ႁဝ်းတေထၢမ်တူၺ်းဝႃႈ တွင်တူၺ်တွင်မွင်းၼႆႉ တွင်တူၺ်တွင်မွင်းၼႆႉ ဢပုမ်ႇၵႃႈ ၶႅမ်ႉၼႃႇ၊ ဢပုမ်ႇတွင်တူၺ်တွင်မွင်းၼႆႉ ၶႅမ်ႉၼႃႇ၊ မၼ်းဢမ်ႇၵူဝ်ၽႂ်ၼၼ်ႉၼႃႇ၊ ဢမ်ႇၵူဝ်သင်ႁႂ်ႈမဵဝ်းၼႃႇ။ ၵမ်းၼႆႉ သိူဝ်ၼႆႉၵေႃႈ မေႃလၢတ်ႈၵႂၢမ်းဢႃႉ ၵူႈပွၵ်ႈၼႆႉ သိူဝ်ၼႆႉ ႁူႉၵႂၢမ်းၵူၼ်းဢႃႉၼႃႇ၊ သိူဝ်လူင်ၼႆႉၼႃႇ သိူဝ်လူင်ၼႆႉ ႁူႉၵႂၢမ်းၵူၼ်းဢႃႉ၊ ပေႃးၵူၼ်းလၢတ်ႈထႅင်ႈၼႆ ႁူႉၵႂၢမ်းၵူၼ်းၵူႈမဵဝ်းဢႃႉ သိူဝ်ၼႆႉၼႃႇ။ သိူဝ်ႁဝ်းၵေႃႈၵႆႇၼႆႉ မၼ်းတွင်ႉမႆႈ မၼ်းတေၵႂႃႇလၵ်ႉၵိၼ်ဝူဝ်းပိူၼ်ႈဢႃႉ သိူဝ်လူင်ၼႆႉ။ မၼ်းတွင်ႉမႆႈဢဝ်ၵေႃႈ ပေႃး 7 ဝၼ်း 7 ဝၼ်း မၼ်းတေလႆႈၵိၼ်ၼိူဝ်ႉ သိူဝ်လူင်ၼႆႉ။ မၼ်းတွင်ႉမႆႈယိူဝ်ႈ မၼ်းတွင်ႉမႆႈၼိူဝ်ႉ။ မၼ်းဝႃႈ ဢႃႉ ၵဝ်တေၵႂႃႇႁႃၼိူဝ်ႉမႃးၵိၼ်ၵွၼ်ႇ တွင်ႉမႆႈဢႃႉ ၼႆဝႃႈ။ မၼ်းၵႂႃႇတီႈဢၼ်ပိူၼ်ႈမတ်ႉဝႆႉဝူဝ်းၼႂ်းၶွၵ်ႈၼၼ်ႉၼႃႇ၊ ၵႂႃႇမတ်ႉ ပိူၼ်ႈမတ်ႉဝႆႉဝူဝ်းၼႂ်းၶွၵ်ႈ။ ဢၼ်ၵမ်းၼႆႉ မႄႈလုၵ်ႈဢွၼ်ႇၼႂ်းႁိူၼ်းၼႆႉသမ်ႉ မၼ်းၵႆလုၵ်ႈဢွၼ်ႇၼွၼ်းဝႃႈ၊ မၼ်းၵႆလုၵ်ႈဢွၼ်ႇၼွၼ်း။ ၵႂၢမ်းဢၼ်ဢိုၼ်းလုၵ်ႈဢွၼ်ႇၼွၼ်းၼႆႉ လုၵ်ႈဢွၼ်ႇႁၢမ်ႈၼၢၼ်းလပ်းၼႆႉၵႃႈ မၼ်းၵေႃႈဢိုၼ်းၵႂႃႇဢိုၼ်းမႃး လုၵ်ႈဢွၼ်ႇၼၢၼ်းလပ်းၼႃႇ မၼ်းၵေႃႈဝႃႈ ဢိုၼ်း ဢိုၼ်း မိူဝ်ႈတႄႇတႄႇဝႃႈၶႅမ်ႉဢေႃႈ၊ ဢိုၼ်း ဢိုၼ်း လုၵ်ႈလႃႈလိုၼ်းပႆႇယႂ်ႇ၊ ၼွၼ်း ၼွၼ်း ၼွၼ်းလပ်းတႃယႃႇႁႆႈ၊ ၼွၼ်းလႆႈၸင်ႇၵူၼ်းလီ ၼႆဝႃႈ။ မိူဝ်ႈတႄႇၼႆႉ မၼ်းႁဵတ်းၶႅမ်ႉဢေႃႈ။ ၵမ်းၼႆႉ ၵႆၵႂႃႇၵႆမႃး မၼ်းႁၢမ်ႈ လုၵ်ႈၼၢၼ်းလပ်းၼႃႇၵႃႈ၊ လုၵ်ႈၼၢၼ်းလပ်းၼႃႇဝႃႈ ဢိုၼ်း ဢိုၼ်း လပ်း လပ်း ပေႃးဢမ်ႇလပ်းၵေႃႈ ပေႃႈဢႃဝုမ်း တီႈတုတ်ႈႁွင်ႉၵိၼ်ပူ တီႈတုတ်ႈႁွင်ႉၵိၼ်ပူၵေႃႈ ၵဝ်ဢမ်ႇၵူဝ်၊ သိူဝ်လူင်ၵေႃႈ ၵဝ်ဢမ်ႇၵူဝ်၊ ၵဝ်ၵူၺ်းၵူဝ် တွင်တူၺ်တွင်မွင်းမႃးၵူၺ်းဢေႃႈ။ ဢိုၼ်းဢိူဝ်ႈ ဢိုၼ်း ဢိုၼ်းဢိူဝ်ႈ ဢိုၼ်း ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ မၼ်းႁၢမ်ႈဢိုၼ်းၵမ်းၵမ်း ဝႃႈၼၼ်တႄႉတႄႉဢေႃႈ။ ၵမ်းၼႆႉ တွင်တူၺ်တွင်မွင်းၼႆႉ ပိူၼ်ႈၵူဝ်ၼႃႇတႄႉ ၵမ်းၼႆႉ ၵဝ်ၵူၺ်းၵူဝ်တွင်တူၺ် ၵူဝ်တွင်တူၺ်တွင်မွင်းမႃးၵူၺ်းဢေႃႈ ၼႆဝႃႈ လုၵ်ႈၵေႃႈလပ်းၵႂႃႇၵမ်းၼႆႉ။ ၵမ်းၼႆႉ သိူဝ်ၼႆႉလႆႈယိၼ်းဝႃႈ ႁိူဝ်း သိူဝ်လူင်ၵေႃႈ ၵဝ်ဢမ်ႇၵူဝ်၊ ၵူၼ်းၼႂ်းမိူင်းၵူၼ်းၼႆႉ ၵဝ်ဢမ်ႇယၢမ်ႈယိၼ်းၼႆပွၵ်ႈ ၵူၼ်းဢမ်ႇၵူဝ်သိူဝ်ၼႆႉ ၼႆဝႃႈ။ ၵႃႈပဵၼ်ၵူၼ်းၼႆႉ ၶဝ်ၵူဝ်သိူဝ်မူတ်းဢႃႈ၊ ႁဵတ်းသင်လႄႈ ၵေႃႈဢမ်ႇၵူဝ်ဢႃႈ။ တွင်တူၺ်တွင်မွင်းၼႆႉ မၼ်းပဵၼ်ၸိူင်ႉႁိုဝ်ဝႃႈ ၼႆဝႃႈ။ သိူဝ်လူင်ၼႆႉ ၶႂ်ႈႁၼ်ၼႃႇၵမ်းၼႆႉ၊ သိူဝ်လူင်ၼႆႉ ၶႂ်ႈႁၼ်ဝႃႈ။ ၵမ်းၼႆႉမၼ်း ၵမ်းၼႆႉ မၼ်းဢမ်ႇႁၼ်ဢႃႈ၊ သိူဝ်လူင်ၼႆႉ မၼ်းတူၺ်းၵၢင်ၶိုၼ်းလႆႈၼႃႇၼေႃႈ၊ တၢင်းႁၼ်ၵၢင်ၶိုၼ်းဢႃႈ။ ၵမ်းၼႆႉ တွင်တူၺ်တွင်မွင်းၼႆႉသမ်ႉ မၼ်းႁၢႆႉၼႃႇ၊ မၼ်းဢမ်ႇၵူဝ်ၽိူဝ်ႉ ဢမ်ႇၵူဝ်ၽီ ဢမ်ႇၵူဝ်ၽဵတ်ႇ ဢမ်ႇၵူဝ်ၽိူဝ်ႉ ဢမ်ႇၵူဝ်သေမဵဝ်းဢႃႈ။ ၶႃသွင်ၵေႃႉၼႆႉ ဢမ်ႇၵူဝ်သင်ဢႃႈ ၶႃပီႈၼွင်ႉၼႆႉၼႃႇ။ သမ်ႉမႃးႁွတ်ႈတီႈၶွၵ်ႈဝူဝ်းၼၼ်ႉၵေႃႈယဝ်ႉၼႃႇ။ ၵူၺ်းၵႃႈ ၵူၼ်းၼႆႉ မၼ်းဢမ်ႇႁၼ်တႃၵၢင်ၶိုၼ်းၼႃႇ၊ သိူဝ်ၼႆႉ မၼ်းႁၼ်တႃၵၢင်ၶိုၼ်း။ ၵမ်းၼႆႉ သိူဝ်ၼႆႉဝႃႈ ၼႆႉယူဝ်ႉ တွင်တူၺ်တွင်မွင်းၼႆႉမႃး ၵေႃႉၼႆႉ သွင်ၵေႃႉပီႈၼွင်ႉၼႆႉယူဝ်ႉ ၼႆႉဢေႃႈၵႃႈ။ ၵမ်းၼႆႉ သိူဝ်ၼႆႉ ၵၢၼ်းၶဝ်ႈၵႂႃႇယူႇၼႂ်းၵႄႈဝူဝ်းဢႃႈ၊ ၵၢၼ်းၶဝ်ႈယူႇၼႂ်းၵႄႈဝူဝ်း ၵႂႃႇဝူဝ်းဝႆႉ ဢမ်ႇႁတ်းတၵ်ႉသဵင်။ ပိူၼ်ႈၵူဝ်တွင်တူၺ်းတွင်မွင်းၼႃႇ ဝူဝ်းၵေႃႈဢမ်ႇႁတ်းတၵ်ႉသဵင် သိူဝ်ၵေႃႈဢမ်ႇႁတ်းတၵ်ႉသဵင်။ ၵမ်းၼႆႉသမ်ႉ တွင်တူၺ်းတွင်မွင်းၼႆႉ ၶႃသမ်ႉဝႃႈ လပ်းသိင်ႇၼႃႇ မၼ်းႁဵတ်းႁူႉလႃႇ တူဝ်လႂ်ပီး တူဝ်လႂ်ယွမ်ဢႃႈ ႁဵတ်းတေႁူႉဢႃႈၼႆ ၼႆဝႃႈ။ လုပ်ႈတူၺ်း ၼႆဝႃႈ လုပ်ႈတူၺ်း ၶူၼ်ၼူၼ်းၼူၼ်းႁေ လုပ်ႈတူၺ်းၶူၼ်ၼူၼ်းၼူၼ်း ယဝ်ႉၵေႃႈ ၼႃႈၶႂ်ႈယႂ်ႇယႂ်ႇဝႆႉ ပေႃးဝူဝ်းပီးၼႆႉ ၼႆဝႃႈ ၼႃႈၶႂ်ႈယႂ်ႇယႂ်ႇ ၼႃႈၶႂ်ႈယႂ်ႇယႂ်ႇ ၶူၼ်ၼူၼ်းၼူၼ်းဝႆႉၼႃႇ လုပ်ႈတူၺ်းႁႂ်ႈထိုင်ႁၢင် ႁၢင်ၵေႃႈႁႂ်ႈၶႅမ်ႉ ႁၢင်ၵေႃႈႁႂ်ႈယၢဝ်းလီ။ ၵမ်းၼႆႉ ၶႃတေၵႂႃႇလၵ်ႉဝူဝ်းလၵ်ႉၵႂၢႆးပိူၼ်ႈ ၶႃၵႂႃႇလုပ်ႈတူၺ်းတူဝ်လႂ်ၵေႃႈ လုပ်ႈၺႃး လုပ်ႈၺႃး ဢၼ်လုပ်ႈမႅၼ်ႈမႅၼ်ႈမိၼ်းမိၼ်း မၼ်းပီးတူဝ်ၼႆႉ တိုၵ်ႉၵမ်းၺႃးလုပ်ႈ လုပ်ႈၵေႃႉလႂ် လုပ်ႈတူဝ်လႂ်ၵေႃႈ တိုၵ်ႉၺႃးလုပ်ႈလူး လုပ်ႈတိုၵ်ႉမီးၼမ် မၼ်းပႆႇၺႃးတူဝ်ပီးၼႆႉ ၵႂႃႇလုပ်ႈ ၵႂႃႇလုပ်ႈၺႃး ၵႂႃႇၺႃးသိူဝ်လူင် သိူဝ်လူင်ၼႆႉတႄႉ လုပ်ႈၵေႃႉလႂ်ၵေႃႈ ဢူၼ်ႈယုမ်ႇယုမ်ႇ လုပ်ႈတူၺ်းၵေႃႈ ႁူဝ်ၵေႃႈ သမ်ႉၶႂ်ႈမူၼ်းမူၼ်းၼႆ လုပ်ႈၵႂႃႇထိုင်ႁၢင်ၵေႃႈ ယၢဝ်းလီၵႄႈႁေ ဢၼ်ၼႆႉ မတ်ႉတူဝ်ၼႆႉ တူဝ်ၼႆႉ ပီးလီၼႃႇ ၼႆဝႃႈ ၶႃမတ်ႉ ၶႃတွင်တူၺ်းတွင်မွင်း မတ်ႉသိူဝ်လူင်ၵႂႃႇ ၼႃႇ သိူဝ်လူင်ၵေႃႈ မတ်ႉတူင်ႉ သိူဝ်လူင်ဝႃႈ မိူဝ်ႈၽုၵ်ႈမႃးၵၼ်ၵႃႈ ပေႃးမိူင်းလႅင်းမႃး ၶႃတေႁူႉၼမ်ၶႃ ၼႆဝႃႈ မတ်ႉသိူဝ်မႃး။ ဢၼ်ၼႆႉ ဢပုမ်ႇတွင်တူၺ်းတွင်မွင်း ပေႃးၶႂ်ႈတႅမ်ႈလႆႈ ၶႂ်ႈၶူဝ်ၼႃႇ ၼမ်ႉတႃပေႃးဢွၵ်ႇၼေႃႈ။ ပေႃးၽႂ်ၶႂ်ႈႁေႃးၵေႃႈ ၵႂႃႇသိုဝ်ႉႁေႃးၵူၺ်းလႃႈ ၶႅမ်ႉၼႃႇ။ ဢပုမ်ႇတႆးၼႆႉ တွင်တူၺ်းတွင်မွင်းၼႆႉ ၶႅမ်ႉၼႃႇ ၼႃႇ ၵႂႃႇသိုဝ်ႉဢၢၼ်ႇၼၼ်ႉၵူၺ်း။ တွင်တူၺ်းတွင်မွင်းဝႃႈ ၵူၼ်းဢၼ်တႅမ်ႈဢပုမ်ႇတွင်တူၺ်းတွင်မွင်းၼႆႉ ပဵၼ်ၵူၼ်းမီးပိၺ်ႇၺႃႇၶႃႈ၊ ၵူၼ်းမီးပိၺ်ႇၺႃႇလိုၵ်ႉလမ်ႇၵမ်ႇၽီႇၼႃႇ၊ ၵူၼ်းမီးပိၺ်ႇၺႃႇလိုၵ်ႉတႄႉတႄႉၼႃႇ။ ပိၺ်ႇၺႃႇၼႆႉ မၼ်းဢမ်ႇၸႂ်ႈဝႃႈ ႁူႉၽိဝ်ၵူၺ်း ဢမ်ႇၸႂ်ႈ၊ မၼ်းႁူႉလိုၵ်ႉ ထိုင်လွၼ်ႉထိုင်ၵႅၼ်ႇၶႃႈ။ ၶဝ်ပဵၼ်ၸဝ်ႈပိၺ်ႇၺႃႇၼႃႇ။ တႆးၵူႈပွၵ်ႈၼႆႉ ပိၺ်ႇၺႃႇယႂ်ႇၵျႃႉၼႃႇၼႆႉ မီးၼမ်ၼႃႇ ၼႃႇ။ ၵူၺ်းၵႃႈ ႁဵတ်းသင်လႄႈ ႁဵတ်းသင်လႄႈ မၼ်းၶိုၼ်ႈယႂ်ႇၼႆ ၵွပ်ႈပိူဝ်ႈ မီးပိၺ်ႇၺႃႇ ယဝ်ႉၵေႃႈ ဢမ်ႇမီးလၢႆး ဢမ်ႇမီးလၢႆးႁႃငိုၼ်း။ ၵႂၢမ်းမိူင်းထႆးၼႆႉ ပိူၼ်ႈဝႃႈ ႁဵၼ်းပိၺ်ႇၺႃႇသုင် ႁဵၼ်းပိၺ်ႇၺႃႇသုင်ယဝ်ႉၵေႃႈ ပေႃးဢမ်ႇႁူႉၸၵ်း လွၵ်းၵၢတ်ႇၼႆႉ ဢမ်ႇမီးငိုၼ်းလႆႈ ၼႃႇ။ ၵႃႈၶႂ်ႈႁဵၼ်းပိၺ်ႇၺႃႇသုင်ဢႃႈ ပေႃးဢမ်ႇႁူႉၸၵ်းလွၵ်းၵၢတ်ႇၼႃႇ လွၵ်းၵၢတ်ႇ ဢၼ်ဝႃႈလွၵ်းပၢႆးမၢၵ်ႈမီးၼႆႉ ပေႃးဢမ်ႇႁူႉလွၵ်းၵၢတ်ႇၼႆႉ ဢမ်ႇမီးငိုၼ်းလႆႈၼႃႇ။ တႆးႁဝ်းၵူႈပွၵ်ႈၼႆႉ ႁဵၼ်းပိၺ်ႇၺႃႇၼႆႉ ႁဵၼ်းၼႆႉ ၵႄႈ တႄႇဝႃႈ ဢၼ်ပိၺ်ႇၺႃႇၼႆႉ ၵႄႈၼႃႇ သမ်ႉမၼ်းဢမ်ႇႁူႉၸၵ်းလွၵ်းၵၢတ်ႇ ဢမ်ႇႁူႉၸၵ်းလွၵ်းၵၢတ်ႇ။ လွၵ်းၵၢတ်ႇ ဢၼ်ဝႃႈႁိုဝ်ၼႆ လွၵ်းၵၢတ်ႇၼႆႉ မေႃၵႃႉ မေႃၶၢႆ မေႃႁႃငိုၼ်း ၼႃႇ။ ပေႃးႁဵတ်းဢွၵ်ႇမႃး ဢဝ်ၵႂႃႇၶၢႆ ႁႂ်ႈၶၢႆလႆႈ ႁႂ်ႈႁူႉတၢင်းလူဝ်ႇပိူၼ်ႈ ပိူၼ်ႈၸႂ်ႉၸိူင်ႉႁိုဝ် ဢၼ်လႂ် မဵဝ်းလႂ်ႁဵတ်းဢွၵ်ႇမႃး ၵႂႃႇၼႄႉၼမ်းပိူၼ်ႈ ႁႂ်ႈပိူၼ်ႈသိုဝ်ႉ။ ပေႃးပိူၼ်ႈသိုဝ်ႉၸႂ်ႉ ႁႂ်ႈၵိူတ်ႇၽွၼ်းလီ ႁႂ်ႈလႆႈၽွၼ်းလီ ၸိူင်ႉၼႆ ပိူၼ်ႈႁွင်ႉလွၵ်းၵၢတ်ႇၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၵႆႉမိူဝ်းလႄႇလုင်းတၢင်းၵေး တွင်ႇၵျီးၼႆႉ မိူဝ်ႈမီးမိူင်းၵူၼ်းၼႃႇ မိူဝ်ႈလဵဝ်လႆႈၵႂႃႇလွႆငိုၼ်းလွႆၶမ်းဢႃႈ လပ်ႉလွႆငိုၼ်းလွႆၶမ်းၵႂႃႇပႅတ်ႈဢႃႈ။ မၼ်းဝႃႈ ၵူၼ်းမီးပိၺ်ႇၺႃႇၼႆႉ ၼမ်ၼႃႇ ၼႆဝႃႈ။ ၵူၺ်းၵႃႈ ၶဝ်ဢမ်ႇႁူႉလွၵ်းၵၢတ်ႇ ၶဝ်ဢမ်ႇႁူႉလွၵ်းၵၢတ်ႇ။ မၢင်ၵေႃႉၼႆႉ တႅမ်ႈလိၵ်ႈၼႆႉ တႅမ်ႈပပ်ႉ ယဝ်ႉပဵၼ်ပၢၵ်ႇသွင်ပၢၵ်ႇၵေႃႈမီး။ ၵူၺ်းၼႃႇ ၶဝ်ဢမ်ႇႁူႉလွၵ်းၵၢတ်ႇ။ လွၵ်းၵၢတ်ႇ ဢၼ်ဝႃႈ တႃႇတေဢဝ်ၵႂႃႇၶၢႆၼႆႉ ၶဝ်ဢမ်ႇမေႃၼႃႇ။ ပေႃးဢမ်ႇမီးၵူၼ်းဢဝ်ၵႂႃႇၶၢႆပၼ် ၶဝ်ၵေႃႈ ဢဝ်ဝႆႉယူႇႁဵတ်းၼၼ်ၼႃႇ၊ တႅမ်ႈဝႆႉ တႅမ်ႈဝႆႉ ၼိုင်ႈၵေႃႉၼႆႉ တႅမ်ႈဝႆႉ ပပ်ႉမီးပဵၼ်ပၢၵ်ႇသွင်ပၢၵ်ႇၵေႃႈမီး ၼႆဝႃႈ။ ၵူၺ်းၵႃႈ ၶဝ်ၸိူဝ်းၼႆႉ ၶဝ်ဢမ်ႇႁူႉလွၵ်းၵၢတ်ႇ။ ပိၺ်ႇၺႃႇတႄႉ ၶဝ်ၶႅမ်ႉၼႃႇ ၼႆဝႃႈ၊ ပိၺ်ႇၺႃႇယႂ်ႇ ပိၺ်ႇၺႃႇၶႅမ်ႉၼႃႇ။ တႄႇဝႃႈ လွၵ်းၵၢတ်ႇၼႆႉ ၶဝ်ဢမ်ႇႁူႉၼႃႇ။ ၵူၼ်းၼႆႉ ပေႃးမီးပိၺ်ႇၺႃႇ သမ်ႉလူဝ်ႇလႆႈမီးလွၵ်း ႁူႉလွၵ်းၵၢတ်ႇၼႃႇ။ ဢၼ်ၼႆႉပိၺ်ႇၺႃႇ ဢၼ်ၼႆႉလွၵ်းၵၢတ်ႇ မၼ်းလူဝ်ႇလႆႈ သၢၼ်ၶဝ်ႈႁႃၵၼ်ၼႃႇ။ ပေႃးသၢၼ်ၶဝ်ႈႁႃၵၼ် ဢၼ်ပိၺ်ႇၺႃႇႁေ ဢၼ်လွၵ်းၵၢတ်ႇႁေၼႆႉ ပေႃးသၢၼ်ၶဝ်ႈႁႃၵၼ်လႆႈၼႆ ၵူၼ်းၵေႃႉၼႆႉၼႆႉ ယူႇတီႈလဵဝ်ၵေႃႈမီးငိုၼ်းဢႃႈ၊ ငိုၼ်းမႃးၸူးမၼ်းၵေႃႉလဵဝ်ဢႃႈ ၼႃႇ။ ပေႃးမီးပိၺ်ႇၺႃႇလၢႆလၢႆ ပေႃးဢမ်ႇမီးလွၵ်းၵၢတ်ႇ ဢမ်ႇၸၢင်ႈၶိုၼ်ႈယႂ်ႇလႆႈ ၼႃႇ။ တီႈမိူင်းၵိုင်ၼႆႉ မီးၵေႃႉဝႃႈ ပေႃႈလုင်းတၢင်းၵေးၵႆႉသမ်ႉ မိူဝ်ႈမီးမိူင်းၵူၼ်းဝႃႈ ၵူၼ်းၵႂႃႇႁဵၼ်းပိၺ်ႇၺႃႇမႃးၼႆႉ လၢတ်ႈဢင်းၵိတ်ႉၼႆႉ မိူၼ်ဢင်းၵိတ်ႉၵမ်းလဵဝ်ၼႆဝႃႈ လႅတ်းၼႃႇ ပိၺ်ႇၺႃႇယဝ်ႉၵျွင်းတၵ်ႉၶသူဝ်ႇမႃးၼႆဝႃႈ။ ၵႃႈၼႃႇ မီးလွၵ်းၵၢတ်ႇ မီးလွၵ်းၵၢတ်ႇ လွၵ်းၵၢတ်ႇဢၼ်ဝႃႈ ဢၼ်လွၵ်းၵႃႉ လွၵ်းၶၢႆ လွၵ်းႁႃငိုၼ်းၼႆႉ မၼ်းမေႃႁဵတ်းႁႂ်ႈမဵဝ်း မၼ်းမေႃပိၺ်ႇၺႃႇႁင်းမၼ်းဢႃႈ။ မၼ်းၸၢင်ႈမႃးတႅမ်ႈလိၵ်ႈၼႆႉ တႅမ်ႈလိၵ်ႈ တႅမ်ႈလိၵ်ႈ တႅမ်ႈလိၵ်ႈဝႃႈ တႅမ်ႈဢွၵ်ႇမႃးၼႆႉ ၶႅမ်ႉၼႃႇ လိၵ်ႈၼႆႉၼႆဝႃႈ ၶႅမ်ႉၼႃႇ။ မၼ်းမေႃ မၼ်းမေႃလႆႈႁဵတ်းလႆႈၵူႈမဵဝ်းၼႃႇ ၵႃႈပဵၼ် ပေႃးမၼ်းၵႂႃႇႁၼ်သင်ၼႆၼႆႉ ပေႃးမၼ်းလႆႈယိၼ်းလႆႈႁူႉၼႆ မၼ်းဢဝ်ၶိုၼ်းမႃးႁဵတ်းပဵၼ်ၵႂၢမ်းတႆးၼႆႉ ႁႂ်ႈပိူၼ်ႈပေႃးဢၢၼ်ႇဢဝ်ၵေႃႈ ပွင်ႇၸႂ်ၵၼ်ၼႆ မၼ်းမေႃၼႃႇ။ ၵႃႈၼင်ႇႁဵတ်းႁဵတ်းႁဵတ်းၵေႃႈ မၼ်း မီးၽႂ်သိုဝ်ႉမၼ်းၼႃႇ မၼ်းၵေႃႈဢမ်ႇဢဝ်ၵႂႃႇၶၢႆၼႃႇ။ ႁဵတ်းၼၼ်ႁေၵေႃႈ မၼ်းၵေႃႈဝႃႈ ဢိူဝ်ႈ ပေႃးမၼ်းထဝ်ႈမႃးၼႃႇ မၼ်းၵေႃႈဝႃႈ ဢိူဝ်ႈ ပိင်ႇၺႃႇၶႃႈၼႆႉ ပိူၼ်ႈဢမ်ႇလူဝ်ႇလူင်ၼႆဝႃႈ။ ထိုင်ဝၼ်းမႃး မၼ်းဢဝ်ၾႆးမႆႈပႅတ်ႈ တီႈဝႆႉပပ်ႉတင်းၼမ်ႁေ မၼ်းၵေႃႈ ၵႂႃႇယူႇၵျွင်းပႅတ်ႈႁေ ၼႃႇ ၵႂႃႇယူႇၵျွင်း မိူဝ်းၵႂႃႇယူႇၵျွင်းၵဝ်ႈလၵ်း တီႈယၢင်ႇၵုင်ႇပုၼ်ႉဝႃႈ ၼႃႇ။ မိူဝ်းၵႂႃႇယူႇၵျွင်းယၢင်ႇၵုင်ႇပုၼ်ႉ ၽွင်းထဝ်ႈမႃး ၼၼ်ႉၼႃႇ ပိူၼ်ႈဝႃႈ ၵူၼ်းထဝ်ႈၶႆႈၼႆႉႁႃႉ ၵူၼ်းၵူႈပွၵ်ႈၵေႃႈ ပိင်ႇၺႃႇၼမ်ၼႃႇ တႆးႁဝ်း ပိင်ႇၺႃႇၶႅမ်ႉၼႃႇ။ ၵူၼ်းဢၼ်တႅမ်ႈဢပုမ်ႇ တွင်ႇတူၺ်းတွင်ႇမွင်းၼႆႉ ပဵၼ်ၵူၼ်းမီးပိင်ႇၺႃႇတႄႉတႄႉၼႃႇ။ လႄႈ လူဝ်ႇၶိုၼ်းတႅမ်ႈၶိုၼ်း ဢိူဝ်ႈ ပိင်ႇၺႃႇ လူဝ်ႇၶိုၼ်းပေႃႉၶိုၼ်းၼႃႇ ပေႃးၽႂ်ႁၼ် ဢပုမ်ႇတွင်ႇတူၺ်းတွင်ႇမွင်းဝႃႈ ဢပုမ်ႇၵႅၼ်ႇၵျွင်ႇသိင်ႇ မုၼိၵုင်ႇပႅင်ႇ ဝႃႈၸိူင်ႉၼႆ မၼ်းသွၼ်ၵူၼ်းလၵ်းၼႃႇ သွၼ်ၵူၼ်းလၵ်း ယဝ်ႉၵေႃႈ ၶႂ်ႈၶူဝ်ၸွမ်းၼႃႇ ပေႃးဢၢၼ်ႇယဝ်ႉ ၶႂ်ႈၶူဝ် ယဝ်ႉၵေႃႈ လႆႈတၢင်းႁူႉၸွမ်းၼႃႇ လႆႈတၢင်းလၵ်းလႅမ်ၸွမ်း။ ႁွတ်ႈလႂ်ဢႃႉ သျႄးလၢႆၵေႃႉ ၵမ်းၼႆႉ ၵမ်းၼႆႉ တေၶႂ်ႈ ဢပုမ်ႇၶႂ်ႈယဝ်ႉဝႃႈ ၵမ်းၼႆႉ တေမႃးလၢတ်ႈ ဢၼ်ၶေႃႈၵႂၢမ်းၶေႃႈ တေလၢတ်ႈမႃးၵႃႈၼႆႉ။ ဢိူဝ်ႈ 34 သျႄး ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ် ယႂ်ႇၼမ်ၶႃႈ 34 သျႄး ၼႃႇ။ မိူဝ်ႈၼႆႉ တေထိုင် 100 သျႄး တေထိုင် 100 ၵႂႃႇၶႃႈ မိူဝ်ႈၼႆႉၼႃႇ။ ၶေႃႈၵႂၢမ်းၶေႃႈၼိုင်ႈၼႃႇ ဢၼ်ႁဝ်းၶႃႈသွၼ်ၼႂ်းႁူင်းႁဵၼ်းၼႃႇ ဢၼ်ၼႆႉ တၢင်းၼွၵ်ႈတႄႉ ပိူၼ်ႈဢဝ်ၵႂႃႇသွၼ်ၵၼ်ၼႆႉ ၼႂ်းႁူင်းႁဵၼ်းလူင်ၵေႃႈ ပိူၼ်ႈသွၼ်ၵၼ်ၼႃႇ။ ဢၢမ်းၵျႃႉ ၵႂၢမ်းၶေႃႈၼႆႉ ၶႃႈတေဢဝ်ၶေႃႈၵႂၢမ်းၶေႃႈၼိုင်ႈ မႃးပၼ်သူၸဝ်ႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၶႃႈ တီႈၶႃႈႁၵ်ႉလႄႈၼပ်ႉယမ် ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶေႃႈၵႂၢမ်းၶေႃႈၼိုင်ႈၼႃႇ ၶႅမ်ႉၶႅမ်ႉၵမ်းလဵဝ်ၶႃႈ ၵႂၢမ်းၶေႃႈၼႆႉ။ မိူဝ်ႈဝႃးၵေႃႈၶေႃႈၼိုင်ႈ မိူဝ်ႈဝႃးၼႆႉ ပၢႆးဝူၼ်ႉပုၼ်ႈတႃႇၶိုၼ်ႈယႂ်ႇႁိူဝ်ႈႁိူင်း ပၢႆးဝူၼ်ႉပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်ၼႃႇ ၵႂၢမ်းတႆးႁဝ်း။ မိူဝ်ႈၼႆႉသမ်ႉ ၶေႃႈၵႂၢမ်းၶေႃႈၼိုင်ႈၼႃႇ ၶေႃႈၵႂၢမ်းၶေႃႈၼိုင်ႈ ၶေႃႈၵႂၢမ်းၼႆႉ ပေႃးသူၸဝ်ႈလဵၼ်ႈၶွမ်ႇပိဝ်ႇတိူဝ်ႇၼႆႉ ပေႃးသူၸဝ်ႈလဵၼ်ႈ ပေႃးသူၸဝ်ႈမေႃၽိမ်းၶွမ်ႇပိဝ်ႇတိူဝ်ႇၼႆႉ သူၸဝ်ႈတေထွမ်ႇပွင်ႇၸႂ်ယူႇ။ ပေႃးသူၸဝ်ႈဢမ်ႇမေႃလဵၼ်ႈၶွမ်ႇပိဝ်ႇတိူဝ်ႇၵေႃႈ ဢၢတ်ႇယူႇယူႇ ဢမ်ႇပွင်ႇၸႂ်ၵေႃႈလႆႈၼႃႇ ယူႇဢမ်ႇပွင်ႇၸႂ် ဢမ်ႇပွင်ႇၸႂ် ၶႃႈဝႃႈၼႆၵမ်းလဵဝ်ဝႃႈ ပေႃးဝႃႈဢမ်ႇမေႃလဵၼ်ႈၶွမ်ႇပိဝ်ႇတိူဝ်ႇ ပေႃးမေႃလဵၼ်ႈၶွမ်ႇပိဝ်ႇတိူဝ်ႇတႄႉ ပွင်ႇၵမ်းလဵဝ်ၼႃႇ။ ၵူၺ်းၵႃႈ ဢမ်ႇပွင်ႇၵေႃႈ သူၸဝ်ႈထွမ်ႇတႄႉလႃႈ ၶႃႈတေတႅၵ်ႈၼိူင်းၼႄဢဝ်ၼႃႇ ၶႃႈတေတႅၵ်ႈၼိူင်းၼႄ ၵွပ်ႈပိူဝ်ႈဝႃႈ ၶႃႈဝူၼ်ႉဝႃႈ ၼႂ်းမိူင်းတႆးႁဝ်း ၵူၼ်းဢၼ်လဵၼ်ႈၶွမ်ႇပိဝ်ႇတိူဝ်ႇ လႅတ်းလႅတ်းၼႆႉၵေႃႈ ၵႄႇယူႇၼႃႇ။ ပေႃးၸိူဝ်းဢၼ်လႅတ်းလိူဝ်ၶႃႈၵေႃႈ မီးတင်းၼမ်ၵေႃႈၼႃႇ။ ၵူၺ်းၵႃႈ ၼၼ်ႉတႄႉၵေႃႈ ပဵၼ်သြႃႇၶႃႈယဝ်ႉ။ ၸိူဝ်းဢၼ်လႅတ်းလိူဝ်ၶႃႈၼႆႉ ၶႃႈၵေႃႈ ၼပ်ႉယမ်ၼႃႇ။ ၵူၺ်းၵႃႈ ၸိူဝ်းဢၼ်ဢမ်ႇပႆႇမေႃလဵၼ်ႈ ဢၼ်ဢမ်ႇပႆႇယၢမ်ႈလႆႈယိပ်းၶွမ်ႇပိဝ်ႇတိူဝ်ႇၵေႃႈ တိုၵ်ႉမီးၼမ် တိုၵ်ႉမီးတင်းၼမ်ၼႃႇ။ ၶႃႈတေတႅၵ်ႈ ဢုပမႃႇ တူဝ်ယၢင်ႇပၼ်ၼေႃႈ။ ၵွၵ်းႁူဝ်ၵူၼ်းၼႆႉ မၼ်းပဵၼ်ၶွမ်ႇပိဝ်ႇတိူဝ်ႇၶႃႈၼႃႇ။ ၶႃႈတေတႅၵ်ႈၼႄဝႃႈ ၵွၵ်းႁူဝ်ၵူၼ်းၼႆႉ ပဵၼ်ၶွမ်ႇပိဝ်ႇတိူဝ်ႇ။ ၶွမ်ႇပိဝ်ႇတိူဝ်ႇ ႁဝ်းၵေႃႈသိုဝ်ႉမႃး ၶွမ်ႇပိဝ်ႇတိူဝ်ႇၼႆႉ ႁဝ်းတေမီးတီႈၵဵပ်း တီႈဢၼ်ႁဝ်းသဵပ်ႉဝႆႉ။ ပေႃးႁဝ်းပေႃႉလိၵ်ႈ ပေႃႉလိၵ်ႈ ပေႃႉလိၵ်ႈယဝ်ႉၼႆ ႁဝ်းၵေႃႈသဵပ်ႉဝႆႉ။ ပေႃးႁဝ်းလူဝ်ႇႁႂ်ႈမီးသွင်ဢၼ် ႁဝ်းၵေႃႈၵွပ်ႉပီႇ ယဝ်ႉၵေႃႈဝၢင်း။ မၼ်းမီးၼႂ်းၶွမ်ႇပိဝ်ႇတိူဝ်ႇၼႆႉ မီးၼမ်ၼႃႇၼႃႇ မီးၼမ်ၼႃႇ။ ႁဝ်းၶႂ်ႈတႅမ်ႈသင်ၵေႃႈတႅမ်ႈ တႅမ်ႈလႆႈၵူႈမဵဝ်း။ ႁဝ်းတႅမ်ႈဢဝ်ၵဵပ်းဝႆႉ တႅမ်ႈဢဝ်ၵဵပ်းဝႆႉ တႅမ်ႈဢဝ်ၵဵပ်းဝႆႉ တႅမ်ႈဢဝ်ၵဵပ်းဝႆႉၼႃႇ။ ၵမ်းၼႆႉ ႁဝ်းတေတႅမ်ႈလွင်ႈသင် သႂ်ႇၶဝ်ႈၵႂႃႇဝႆႉၼႂ်းၶွမ်ႇပိဝ်ႇတိူဝ်ႇႁဝ်းလႃႇ။ ၵႃႈတၢင်းၼိုင်ႈႁဝ်းၵႆႉဢႃႉ ၵႃႈတၢင်းၼိုင်ႈႁဝ်းပွင်ပဵၼ်လႆႈဢႃႉ ပေႃႉတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၵေႃႈလႆႈ။ ၶွမ်ႇပိဝ်ႇတိူဝ်ႇႁဝ်းၼႆႉမၼ်း ႁဝ်းႁူႉဝႃႈ တီႈတႃႇတေၵဵပ်းလႆႈၶေႃႈမုၼ်းၼႆႉ မီးၵႃႈႁိုဝ် ႁဝ်းႁူႉ ႁဝ်းပဵၼ်ၵူၼ်းယိပ်းမၼ်း ၼႆႉပဵၼ်ၶွမ်ႇပိဝ်ႇတိူဝ်ႇ။ ၵမ်းၼႆႉ ပေႃးႁဝ်း ပေႃးႁဝ်းၶႂ်ႈႁႃၶေႃႈမုၼ်း မဵဝ်းႁဝ်းဢမ်ႇႁူႉ ႁဝ်းသမ်ႉတဵၵ်းၶဝ်ႈၵႂႃႇတီႈ ယူႇထုပ်ႉ ၵႂႃႇသၢႆႇတူၺ်း ၵႂႃႇသၢႆႇတူၺ်း။ ပေႃးသၢႆႇတူၺ်းယဝ်ႉ ႁႃဢမ်ႇႁၼ် ႁဝ်းသမ်ႉတႅမ်ႈၶဝ်ႈၵႂႃႇတၢင်းလူဝ်ႇႁဝ်းၼၼ်ႉ ႁဝ်းတႅမ်ႈယဝ်ႉၵေႃႈ တဵၵ်းၶဝ်ႈၵႂႃႇၼႂ်း ယူႇထုပ်ႉ မၼ်းတေဢွၵ်ႇပၼ်မႃးႁဝ်း ဢလူဝ်ႇႁဝ်းၼႆႉ မၼ်းတေလႆႈမႃးၵူႈမဵဝ်း ၵူႈမဵဝ်း ၵူႈမဵဝ်း ၵူႈမဵဝ်းၼႃႇ ပိင်ႇၺႃႇတၢင်းႁူႉၼႆႉၼႃႇ ၼႂ်း ယူႇထုပ်ႉ။ ၵမ်းၼႆႉ ပေႃးႁဝ်းၶႂ်ႈလႆႈ မၢင်မဵဝ်းသမ်ႉပဵၼ်ႁၢင်ႈၼႃႇ ပဵၼ်ႁၢင်ႈ ဢဝ် ပိူၼ်ႈတႅမ်ႈဝႆႉႁၢင်ႈလီၼႃႇ ဢမ်ႇၼၼ်ၵေႃႈပဵၼ်ႁၢင်ႈ ဢၼ်ႁဝ်းလူဝ်ႇႁႂ်ႈမဵဝ်းမဵဝ်းႁႄႉၼႆႉ ႁဝ်းသမ်ႉတႅမ်ႈႁႄႉၵေႃႈ တဵၵ်းၶဝ်ႈၵႂႃႇၼႂ်း ၵူးၵိူဝ်ႇ။ ပေႃးၵူးၵိူဝ်ႇၼႆႉၵေႃႈ မီးၵူႈမဵဝ်းၼႃႇ ၵႃႈၼင်ႇတၢင်းလူဝ်ႇႁဝ်းၼႆႉ မီးမိုၼ်ႇလၢၼ်ႉသႅၼ်မဵဝ်းၼႃႇ လၢတ်ႈဢမ်ႇသဵင်ႈလႆႈၼႃႇ မီးၼမ်ၼႃႇၼႆႉ ၼမ်မွၵ်ႈၵႃႈႁိုဝ်ၼၼ်ႉ ဝၢင်းတႄႉ ဢမ်ႇၸၢင်ႈလၢတ်ႈလႆႈဢႃႈၼႃႇ။ ၼႆႉပိူၼ်ႈႁွင်ႉၶွမ်ႇပိဝ်ႇတႃႇ။ ၶွမ်ႇပိဝ်ႇတႃႇၼႆႉ မီးၵူႈမဵဝ်း ၵႃႈၼင်ႇတၢင်းလူဝ်ႇၵူၼ်းၼႃႇ။ ပေႃးႁဝ်းမေႃလဵၼ်ႈၶွမ်ႇပိဝ်ႇတႃႇၼႆႉ ႁဝ်းႁႃဢီႈသင်ၵေႃႈ မီးၼႂ်းၼၼ်ႉၼႃႇ။ တၢင်းႁူႉၵေႃႈယဝ်ႉ လွင်ႈလီၵေႃႈယဝ်ႉ လွင်ႈႁၢႆႉၵေႃႈယဝ်ႉၼႃႇ မီးၵူႈမဵဝ်း။ ယဝ်ႉၵေႃႈ ဢၼ်ပိူၼ်ႈတိုၵ်းၵၼ်ယူႇမိူဝ်ႈလဵဝ်ၼႆႉ မိူင်းယူႇၶရဵၼ်းၼႆႉၼႃႇ မိူင်းၶဝ်ၼႆႉ ပဵၼ်မိူင်းၵတ်းယဵၼ် မိူၼ်ၼင်ႇ ဢမ်ႇယၢမ်ႈမီးသိုၵ်းမီးသိူဝ်မႃး ႁိုင်ၼႅၼ်ႈၼႃႇ။ ယဝ်ႉၵေႃႈ ၶဝ်ၵေႃႈဢမ်ႇယၢမ်ႈတိုၵ်းပိူၼ်ႈ ပိူၼ်ႈၵေႃႈဢမ်ႇယၢမ်ႈတိုၵ်းၶဝ်။ ၵမ်းၼႆႉ ပိူၼ်ႈသမ်ႉမႃးတိုၵ်းၶဝ် ၶဝ်သမ်ႉဝႃႈ ႁဝ်းလူဝ်ႇၵႅတ်ႇၶႄတူဝ်ႁဝ်းၼႆႉ ႁဝ်းတေႁိုဝ်ၼႆဝႃႇ ႁဝ်းလူဝ်ႇဢဝ်ၾႆးၸုတ်ႇၵႃးၶဝ်ဢေႃႈ။ ယၢၼ်ႇသူႇဢၼ်မႃးၼႆႉ ၶဝ်ပႃးၵႃးမႃး ၶဝ်ႁေႃႈၵႃးမႃး ႁဝ်းလူဝ်ႇဢဝ်ၾႆးၸုတ်ႇဢေႃႈၼႆ ႁိုဝ်ၸုတ်ႇဢႃႈၼႆဝႃႇ ႁိုဝ်ၸုတ်ႇဢႃႈၼႆ ၶဝ်ၵေႃႈဢဝ်ၶွမ်ႇပိဝ်ႇတိူဝ်ႇၼႆႉ ဢဝ်ၶွမ်ႇပိဝ်ႇတိူဝ်ႇၼႆႉမႃးပိုတ်ႇၼႃႇ ဢဝ်ၶွမ်ႇပိဝ်ႇတိူဝ်ႇၼႆႉမႃးၽုၺ်ႇ ပေႃးၽုၺ်ႇယဝ်ႉၵေႃႈ လၢႆးႁဵတ်းမၢၵ်ႇၾႆးမႆႈၵႃးၼႆႉ တႅမ်ႈၶဝ်ႈၵႂႃႇၼႃႇ လၢႆးႁဵတ်းမၢၵ်ႇၾႆးမႆႈၵႃးၼႆႉ ပိူၼ်ႈမီးဝႆႉ တႃႇတေႁဵတ်းမၢၵ်ႇၵူႈမဵဝ်းမဵဝ်းဢႃႈ မၢၵ်ႇထိုမ်ႈ မၢၵ်ႇဝိုတ်ႉ မၢၵ်ႇသွတ်ႉ မၢၵ်ႇယိုဝ်း မီးၵူႈမဵဝ်းဢႃႈ တႃႇတေႁဵတ်းမၢၵ်ႇၼႆႉ ပိူၼ်ႈႁဵတ်းဝႆႉၼၼ်ႉၼႃႇ။ ၵမ်းၼႆႉ ၶဝ်ၵေႃႈ ၶဝ်ၵေႃႈလိူၵ်ႈဢဝ် ဢၼ်ႁဝ်း တီႈၶဝ်ႁဵတ်းလႆႈၼၼ်ႉ မီးလၢႆးၼိုင်ႈၼႃႇ ဢဝ်တဝ်ႈလဝ်ႈၼႆႉ တဝ်ႈပႃႈလႅင်းၼႆႉ တဝ်ႈပႃႈလႅင်း ဢၼ်တဝ်ႈလဝ်ႈဢႃႈ တဝ်ႈမၢၵ်ႇၽိတ်ႉသူမ်ႈဢႃႈ တဝ်ႈပီႇယႃႇ တဝ်ႈၼမ်ႉမၼ်း တဝ်ႈသင်ၵေႃႈယဝ်ႉ တဝ်ႈပႃႈလႅင်းၼႆႉၼႃႇ တဝ်ႈပႃႈလႅင်းပဝ်ႇပဝ်ႇၼႆႉ ၶဝ်ၵေႃႈၵဵပ်းမႃး ၵဵပ်းမႃးၸူးၵၼ်ၼႃႇၼႆႉ ၶဝ်မႃးဝိတ်း ဝိတ်းဢဝ် ဢၼ်ၽူမ်းၼႆႉ ဝိတ်းၽူမ်းၼႆႉ ယဵတ်ႉသႂ်ႇ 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 ယဵတ်ႉသႂ်ႇၼၼ်ႉၼႃႇ ႁႂ်ႈတဵမ်တဵမ် ၽူမ်းၼၼ်ႉ ဝၢင်းပဝ်ႇပဝ်ႇၼၼ်ႉၼႃႇ ၵႂၢမ်းတႆးဝႃႈႁိုဝ်ႁူႉ ၶၢဝ်ၶၢဝ်ၼၼ်ႉၼႃႇ ယဵတ်ႉသႂ်ႇပူင်းတဵမ်ဢဝ်ၼႆႉ ဢဝ်ၼမ်ႉမၼ်းၼႆႉ ယေႇၼၼ်ႇသီႇၼႆႉ ထၢတ်ႈသီႇၸိူဝ်းၼႆႉ ထွၵ်ႇသႂ်ႇ ထွၵ်ႇသႂ်ႇၼႃႇ။ ၵမ်းၼႆႉ ၵႃးဢၼ်တႅင်ႉၵႃးၼႆႉသမ်ႉ ၼင်ႇႁိုဝ်ၾႆးတေမႆႈငၢႆႈၼႆႉ သမ်ႉမီးသွင်တီႈ။ ပေႃးပိုဝ်ႈႁႂ်ႈမႅၼ်ႈၵၼ်တီႈၾႆးမႆႈငၢႆႈၼႆႉ မႆႈတင်းၵႃးတင်းၵႃးယဝ်ႉၼႃႇ။ ၶဝ်သမ်ႉလၢတ်ႈၼႄၵၼ်ဝႃႈ ပိုဝ်ႈႁႂ်ႈမႅၼ်ႈၵၼ်ၼႆၼႃႇ။ ပေႃးပိုဝ်ႈႁႂ်ႈၵၼ်ၼႆ ၾႆးမႆႈလႆႈ၊ ပေႃးပိုဝ်ႈႁႂ်ႈၵၼ်ၼႆ ၾႆးမႆႈလႆႈၼႆ ၶဝ်သမ်ႉႁဵတ်းပပ်ႉႁေၵေႃႈ ယိုၼ်ႈပၼ်ၵၼ် ၸႅၵ်ႇပၼ်ၵၼ်ဝႃႈၼႆ။ ပေႃးၸုတ်ႇၾႆး ဢဝ်ၾႆးၵႂႃႇပိုဝ်ႈႁႂ်ႈၵၼ်ၼႆၼႃႇ ယဝ်ႉၵေႃႈ ၾႆးတေမႆႈငၢႆႈၼႆဝႃႇ။ ၶဝ်သမ်ႉႁဵတ်းပပ်ႉႁေ ၸႅၵ်ႇပဵၼ်ပပ်ႉၶူႈမိုဝ်းၼႆႉၼႃႇ ၸႅၵ်ႇပၼ်ၵၼ်တင်းဝၢၼ်ႈတင်းမိူင်း ႁႂ်ႈႁဵတ်းတဝ်ႈပႃႈလႅင်း ဢၼ်သႂ်ႇၼမ်ႉမၼ်း သႂ်ႇၽူမ်းၼၼ်ႉ ႁႂ်ႈႁဵတ်းတႃႇတေႁဵတ်းမၢၵ်ႇႁင်းၵူၺ်းၼၼ်ႉ ႁဵတ်းၼမ်ၼမ် ႁဵတ်းႁင်းၽႂ်ႁင်းမၼ်း ႁဵတ်းၵူႈႁိူၼ်း ႁဵတ်းၵူႈဝၢၼ်ႈၼႆဝႃႇ။ ပေႃးၵႃးယၢၼ်ႇသူႇမႃးၼႆႉ ဢဝ်ၸုတ်ႇၾႆးႁေၵေႃႈ ပိုဝ်ႈႁႂ်ႈၵၼ်ၼႆၼႃႇၼႆ ပိုဝ်ႈသႂ်ႇတီႈတႂ်ႈၶေႃးဝႃႇၼႃႇ တႂ်ႈၶေႃးမၼ်း ၵႃႈၼၼ်ႉၼႆႉ ၾႆးမႆႈငၢႆႈၼႃႇ။ ပေႃးပိုဝ်ႈႁႂ်ႈတၢင်းၼိူဝ်ၸိူင်ႉၼႆ မၼ်းမႆႈ တေလႆႈပိုဝ်ႈႁႂ်ႈတၢင်းတႂ်ႈၶေႃးမၼ်းၼႃႇ မႆႈၵမ်းလဵဝ်ၵႃႈၼၼ်ႉတႄႉၼႆဝႃႇ မႆႈၵမ်းလဵဝ်။ မီးသွင်တီႈ ၶဝ်ၵေႃႈဝူင်းဝႆႉပၼ်ႁေဝႃႇ ႁဝ်းဝူင်းဝႆႉပၼ်ႁေဝႃႈ ၼႆႉ ပိုဝ်ႈႁႂ်ႈမႅၼ်ႈၵၼ်ၼႆႉ ပေႃးမႅၼ်ႈၵၼ်ၼႆတႄႉ ၾႆးမႆႈၵႃးတင်းလမ်းတင်းလမ်းဢႃႈ ၼႆဝႃႇ။ ၶဝ်ၵေႃႈသွၼ်ၵၼ်ၸိူင်ႉၼၼ် ၼႆၶႃႈ။ ၶွမ်ႇပိဝ်ႇတႃႇၼႆႉ မီးၵူႈမဵဝ်းၶႃႈ ၼႂ်းၼၼ်ႉ ၵႃႈၼင်ႇတၢင်းလူဝ်ႇၵူၼ်းႁဝ်းၼႆႉ လၢႆးႁဵတ်းၶဝ်ႈႁဵတ်းၽၵ်းဝႃႈ လၢႆးႁဵတ်းၶဝ်ႈသွႆးဝႃႈ လၢႆးႁဵတ်းၶဝ်ႈၶႃမူ ၶဝ်ႈမၼ်းၵႆႇ လၢႆးႁဵတ်းတၢင်းၵႃႉတၢင်းၶၢႆ မီးၵူႈမဵဝ်း ၶဝ်ႈၵႂႃႇၼႂ်းၶွမ်ႇပိဝ်ႇတႃႇၼႆႉ ၶွမ်ႇပိဝ်ႇတႃႇၼႆႉၼႃႇ မီးၵူႈမဵဝ်း။ ပေႃႈမႄႈပီႈၼွင်ႉၶဝ် ဢၼ် ပေႃးၽႂ်ၶႂ်ႈမေႃပိင်ႇၺႃႇၼႆႉ ဢမ်ႇလူဝ်ႇၵႂႃႇဝၢၼ်ႈတႂ်ႈမိူင်းၼိူဝ် ဢမ်ႇလူဝ်ႇၵႂႃႇမိူင်းၼွၵ်ႈမိူင်းၼႃးယဝ်ႉ။ သိုဝ်ႉၶွမ်ႇပိဝ်ႇတႃႇမႃးႁေ သိုဝ်ႉၶွမ်ႇပိဝ်ႇတႃႇမႃးတမ်းႁေၵေႃႈ သွၵ်ႈႁႃႁင်းၵူၺ်းၼႂ်းၶွမ်ႇပိဝ်ႇတႃႇၼၼ်ႉ ဢလူဝ်းဢိူၺ်း ပိင်ႇၺႃႇၼႆႉ လႆႈၵူႈမဵဝ်း ဢိူဝ်ႈ ၶႂ်ႈလႆႈသင်ၵေႃႈ ၶႂ်ႈလႆႈလၢႆးႁဵတ်းၵွင်ႈႁႃႉ လၢႆးႁဵတ်းမၢၵ်ႇႁႃႉ လၢႆးႁဵတ်းၵႃႉၶၢႆႁႃႉ လၢႆးႁႃငိုၼ်းႁႃႉ လၢႆးႁဵတ်းၶဝ်ႈၶႃမူႁႃႉ ႁဵတ်းၶဝ်ႈမၼ်းၵႆႇႁႃႉ ႁဵတ်းၶဝ်ႈသွႆးႁႃႉ ႁဵတ်းပွၵ်ႉသီႇႁႃႉ ၵၢၼ်ၼင်ႇတၢင်းလူဝ်ႇၵူၼ်းၼႆႉ မီးၼႂ်းၼၼ်ႉ သပ်ႉပထ မီးၵူႈမဵဝ်း။ ၼႆႉႁႃႉ ၶွမ်ႇပိဝ်ႇတႃႇၼႃႇ။ ၵမ်းၼႆႉ ၵွၵ်းႁူဝ်ၵူၼ်းၼႆႉ မၼ်းမိူၼ်ၶွမ်ႇပိဝ်ႇတႃႇၼႆႉ ၶႃႈတႅၵ်ႈၼႄၼေႃႈ။ ၶွမ်ႇပိဝ်ႇတႃႇၼႆႉ ဢဝ်သင်သႂ်ႇဝႆႉၵေႃႈ လႆႈၵူႈမဵဝ်း၊ ယဝ်ႉၵေႃႈ ပေႃးလူဝ်ႇႁႃသင်ၵေႃႈ လႆႈၵူႈမဵဝ်းၼႃႇ။ ၵမ်းၼႆႉ ၼႂ်းၵွၵ်းႁူဝ်ႁဝ်းၼႆႉ မိူၼ်ၶွမ်ႇပိဝ်ႇတႃႇ၊ ၶွမ်ႇပိဝ်ႇတႃႇႁဝ်းၼႆႉ ဢဝ်သင်သႂ်ႇၵေႃႈ လႆႈၵူႈမဵဝ်း ၵွၵ်းႁူဝ်ႁဝ်းၼႆႉၼႃႇ၊ ဢဝ်သင်သႂ်ႇၵေႃႈ လႆႈၵူႈမဵဝ်း။ ပေႃးႁဝ်းဝႃႈ မဵဝ်းလႂ်ဢမ်ႇၵျိူၵ်ႈၼႆၵေႃႈ ပေႃးၶွမ်ႇပိဝ်ႇတႃႇၼႆႉ ပိူၼ်ႈတေမီးတီႈတဵၵ်း လူပ်းၼႃႇ၊ လူပ်း ဢၼ်ဝႃႈ ဝွတ်ႇပႅတ်ႈၼႃႇ၊ ဝွတ်ႇပႅတ်ႈ။ တႄႇဝႃႈ ၼႂ်းၵွၵ်းႁူဝ်ၵူၼ်းၼႆႉ ပေႃးႁဝ်းႁဵတ်းဝွတ်ႇၼႆႉ ပေႃးမဵဝ်းလႂ် ဢၼ်ဢမ်ႇမီးၽွၼ်းလီၼႆၵေႃႈ ႁဝ်းၵေႃႈ ပေႃးၶဝ်ႈမႃးၼႆ ႁဝ်းပွႆႇတူၵ်းၵႂႃႇၶိုၼ်းတၢင်းလင်၊ ယႃႇပေပၼ်ၶမ်ဝႆႉၼႃႇ။ ပေႃးၶဝ်ႈမႃးတၢင်းၼႆႉၵေႃႈ ႁႂ်ႈတူၵ်းၵႂႃႇတၢင်းၼႆႉ၊ ပေႃးၶဝ်ႈမႃးတၢင်းၼႆႉၵေႃႈ ႁႂ်ႈတူၵ်းၵႂႃႇတၢင်းလင်ပုၼ်ႉ။ ဢၼ်မဵဝ်းဢမ်ႇလီၼၼ်ႉ ပေႃးမဵဝ်းဢၼ်တီႈဢမ်ႇမီးၽွၼ်းလီၼၼ်ႉ ယႃႇပေလၢတ်ႈ ယႃႇပေႁဵတ်း ယႃႇပေၵဵပ်းဝႆႉၼႃႇ။ ၵွၵ်းႁူဝ်ႁဝ်းၼႆႉ ပဵၼ်ၶွမ်ႇပိဝ်ႇတႃႇ။ ၵွၵ်းႁူဝ်ႁဝ်းၼႆႉ ပဵၼ်ၶွမ်ႇပိဝ်ႇတႃႇႁဝ်းဢႃႉ။ ဢူဝ်ႈ 39 ဢႃႉ။ ၵမ်းၼႆႉ လၢတ်ႈဢဝ်ၶႃႈၼႃႇ၊ လၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၶေႃႈၵႂၢမ်းၼိုင်ႈၶေႃႈ။ ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင် ၵူၼ်းဢၼ်မီးငိုၼ်းၶဝ်ၼႆႉ ပေႃးၶဝ်ၶႂ်ႈလႆႈၵႃးၼႆႉၼႃႇ ဢုပမႃႇမၼ်းၵႃႈ ဢုပမႃႇမၼ်းၼႃႇ ပေႃးဝႃႈၶႂ်ႈလႆႈၵႃး ၵႃးၼႆႉသမ်ႉ သႅၼ်ၵႃႈၶႃႈ 100,300 ၼေႃႈ၊ ၵႃးၶႅမ်ႉၶႅမ်ႉၼႆႉ 100,300 ၼႆႉၼႃႇ ဢုပမႃႇၵႃႈ။ ပေႃးဝႃႈၶဝ်ၶႂ်ႈလႆႈၵႃးၼႆႉ ၵူၼ်းၵျႃႉ ၵူၼ်းဢၼ်ပိူၼ်ႈပဵၼ်ၵူၼ်းၵျႃႉၼႆႉ ၶဝ်လၢတ်ႈမဵဝ်း၊ ယဝ်ႉၵေႃႈ ၵူၼ်းဢၼ်တီႈ ယူဝ်းယူဝ်းၼႆႉ သမ်ႉလၢတ်ႈမဵဝ်းၼိုင်ႈ။ ဢၼ်ၵႂၢမ်းၶေႃႈၼႆႉၼႆႉ ပိူၼ်ႈဝႃႈ ထွမ်ႇလီလီ ထွမ်ႇလီလီ ႁႂ်ႈလႆႈလိူၵ်ႈဢဝ်ၼႃႇ ၵႂၢမ်းၶေႃႈၼႆႉ။ ၵႂၢမ်းၶေႃႈၼႆႉ ဢမ်ႇလီလၢတ်ႈ၊ ၵႂၢမ်းၶေႃႈၼႆႉ ဢမ်ႇလီလၢတ်ႈ ဢၼ်ဝႃႈၼၼ်ႉ ပေႃးဝႃႈ ပေႃႈတင်းမႄႈ ၵႂႃႇလႄႇႁေလႄႈ လုၵ်ႈၸၢႆးသမ်ႉၶႂ်ႈလႆႈၵႃးၼႃႇ၊ လုၵ်ႈၸၢႆးသမ်ႉၶႂ်ႈလႆႈၵႃး သမ်ႉၵႂႃႇထၢမ်တူၺ်းဝႃႈ ၶွမ်ႇပၼီႇပိူၼ်ႈဝႃႈ 100,300 ၼႆၼေႃႈ၊ 100,300 ၼႆ။ ၵမ်းၼႆႉ လုၵ်ႈဝႃႈ ၶႃႈၶႂ်ႈလႆႈဢေႃႈ ပေႃႈႁဝ်း ၶႃႈၶႂ်ႈလႆႈဢေႃႈ မႄႈႁဝ်း။ ၵမ်းၼႆႉ ဢၼ်ႁဝ်းပဵၼ်ပေႃႈပဵၼ်မႄႈၼႆႉ ပေႃးပဵၼ်ၵူၼ်းၽၢၼ်ၼႆ တေလၢတ်ႈဝႃႈ တေၵႂႃႇဢဝ်ငိုၼ်းၵႃႈလႂ်သိုဝ်ႉလႃႇ၊ မၼ်းဢမ်ႇၸၢင်ႈႁႂ်ႈသိုဝ်ႉ၊ သိုဝ်ႉဢမ်ႇလႆႈလူး၊ သႅၼ်ပဵၼ်သၢမ်ပၢၵ်ႇ တေဢဝ်ငိုၼ်းၵႃႈလႂ်သိုဝ်ႉ ၼႆ၊ တေႁႂ်ႈသိုဝ်ႉ တေဢဝ်သင်သိုဝ်ႉ ၼႆ။ ၼႆႉပဵၼ်ၵႂၢမ်းၶေႃႈၼိုင်ႈဢႃႈ တီႈပိူၼ်ႈဝႃႈဢမ်ႇလီလၢတ်ႈၼႃႈ၊ တီႈပိူၼ်ႈဝႃႈဢမ်ႇလီလၢတ်ႈ၊ ၵႂၢမ်းၶေႃႈၼႆႉဢမ်ႇလီလၢတ်ႈ။ ၵမ်းၼႆႉ ၶေႃႈလဵဝ်ၵၼ်ၵေႃႈ ၵႂၢမ်းၶေႃႈလဵဝ်ၵၼ် ၵႂၢမ်းၶေႃႈလဵဝ်ၵၼ်။ ၵမ်းၼႆႉသမ်ႉ မီးထႅင်ႈၵူႈ ပေႃႈမႄႈသမ်ႉ ၸုင်တင်းလုၵ်ႈၶဝ်မႃး သမ်ႉမႃးပႃးလုၵ်ႈၶဝ်မႃးတူၺ်းၵႃးၵေႃႈ မႃးႁၼ်ၵႃး လုၵ်ႈၶဝ်သမ်ႉၶႂ်ႈလႆႈ ၶွမ်ႇပၼီႇသမ်ႉဝႃႈ 100,300 ၼႃႈ။ ၵမ်းၼႆႉလုၵ်ႈၼႆႉဝႃႈ ပေႃႈၶႃႈၶႂ်ႈလႆႈဢေႃႈ မႄႈၶႃႈၶႂ်ႈလႆႈဢေႃႈ။ ၵမ်းၼႆႉ ပေႃႈတင်းမႄႈၼႆႉ ဢုပ်ႇၵၼ်ၸိူင်ႉႁိုဝ်၊ ပေႃႈတင်းမႄႈၼႆႉ ဢုပ်ႇၵၼ်ၸိူင်ႉႁိုဝ် ၵမ်းၼႆႉ ပေႃႈတင်းမႄႈၼႆႉ ဢုပ်ႇၵၼ်ဝႃႈ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉ၊ ႁဝ်းတေႁႃငိုၼ်းမႃးသိုဝ်ႉဢၼ်ၼႆႉ လူၺ်ႈလၢႆးလႂ်လႃႇ ၼႆႉ ၶႃသွင်ၶေႃႈပေႃႈမႄႈဝႃႈၼႆၵၼ်ၼေႃႈ။ ၶႃသွင်ၶေႃႈပေႃႈမႄႈၼႆႉ လၢတ်ႈၵႂၢမ်းၶေႃႈၼႆႉ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ်လႃႇ။ ပေႃးဝႃႈ လူၺ်ႈလၢႆးလႂ်လႃႇၼႆၼႆႉ မၼ်းၵႂႃႇသင်ႇၼႂ်းဢွၵ်းဢေႃၵမ်းလဵဝ်။ ၽူဝ်လၢတ်ႈၵေႃႈ ၵႂႃႇသင်ႇၼႂ်းဢွၵ်းဢေႃမေးမၼ်းၼႃႇ။ မေးလၢတ်ႈၵေႃႈ ၵႂႃႇသင်ႇၼႂ်းဢေႃႈၽူဝ်ဢေႃႈ။ တေႁႃလူၺ်ႈလၢႆးလႂ်သေလႄႈ မႃးသိုဝ်ႉလႆႈ ၵႃးလမ်းၼႆႉ 10030000 ၼႆႉ။ ၵမ်းၼႆႉ ပေႃးဝႃႈ ၵႂၢမ်းလၢတ်ႈၼႆႉ သင်ႇၶဝ်ၵႂႃႇတီႈဢွၵ်းဢေႃဝႃႈ တေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ်ၼႆၼႆႉ မၼ်းဝူၼ်ႉဢႃႈ ၵမ်းၼႆႉ။ ပေႃးသူပ်းၼႆႉလၢတ်ႈၼႆၼႆႉ ဢွၵ်းဢေႃၼႆႉဝူၼ်ႉဢႃႈ မၼ်းလႆႈယိၼ်းဢဝ်လူး။ ပေႃးလႆႈယိၼ်းဢဝ် ဝူၼ်ႉ မၼ်းဝူၼ်ႉဢႃႈ တိၵ်ႉတွၵ်ႉ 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 တိၵ်ႉတွၵ်ႉၼႆ မၼ်းဝူၼ်ႉႁႃ တေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ်ၼႆၼႃႇ။ ဝူၼ်ႉဢႃႈ ပေႃးဝူၼ်ႉဢႃႈၼႆ တင်းၽူဝ်တင်းမေးဝူၼ်ႉဢႃႈ လၢတ်ႈၼႄလုၵ်ႈဝႃႈ ဢိူဝ်ႈ ပေႃႈတင်းမႄႈ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ် ႁဝ်းမိူဝ်းတိုင်ႇပၢင်ႇၵၼ်။ ၵမ်းၼႆႉ ၶဝ်ပေႃႈမႄႈလုၵ်ႈသၢမ်ၵေႃႉ မိူဝ်းႁိူၼ်းၵႂႃႇ မိူဝ်းတိုင်ႇပၢင်ႇၵၼ်ၼႃႇ တေႁဵတ်းၸိူင်ႉႁိုဝ် တေႁႃလၢႆးလႂ် ၽွမ်ႉၵၼ်ဝူၼ်ႉဢႃႈ သၢမ်ၵေႃႉပေႃႈမႄႈလုၵ်ႈ ၵမ်းၼႆႉၼႃႇ ၽွမ်ႉၵၼ်ဝူၼ်ႉ ၽွမ်ႉၵၼ်ၸဵၼ်းၸႃးၼႃႇ သၢမ်ၵေႃႉပေႃႈမႄႈလုၵ်ႈ ႁႃလၢႆးမၼ်းဢႃႈ။ ဢၼ်ၼႆႉၼႆႉ သိုဝ်ႉလႆႈၼႃႇ ဢၼ်ၼႆႉၼႆႉ ဢမ်ႇႁိုင်ဢမ်ႇၼၢၼ်း ၶဝ်မႃးသိုဝ်ႉလႆႈၵႃႈ ၵွပ်ႈပိူဝ်ႈဝႃႈ ၶဝ်သင်ႇဢွၵ်းဢေႃၶဝ်ဝႃႈ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ်ၼႆ ၶဝ်သင်ႇဝႆႉဢႃႈၼႃႇ။ မၼ်းမိူၼ်ပိူင် ပေႃးၸႃႉဝႃႈမိူဝ်ႈၵႆႈၼၼ်ႉၼႃႇ ႁဝ်းတဵၵ်းၶေႃႈမုၼ်းၶဝ်ႈၵႂႃႇၼႂ်း ၵူးၵိူဝ်ႇၵေႃႈလီ ၼႂ်းယူႇထုပ်ႉၵေႃႈလီ ပေႃးႁဝ်းတဵၵ်းၶလိၵ်ႉၶဝ်ႈၵႂႃႇႁႃၶေႃႈမုၼ်းဢၼ်လႂ်ၵေႃႈ မဵဝ်းၼၼ်ႉတေႁႃ ၵွၵ်းၵႅၵ်ႉ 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 ႁႃပၼ်ႁဝ်း။ ပေႃးမီးၼႆ မၼ်းတေၽုတ်းၶိုၼ်ႈမႃးၵမ်းလဵဝ်ၼႃႇ မၼ်းတေပၼ်ႁဝ်းႁၼ်ၵမ်းလဵဝ်။ ၼႂ်းၵေႃႈႁူဝ်ၵူၼ်းၼႆႉၵေႃႈ ဢၼ်ၼႆႉၼႆႉ မၼ်းလီၼႃႇ ဢေႃႈ ဢေႃႈ ႁဝ်းၼႆႉလီၼႃႇ မၼ်းယူႇတီႈတၢင်းလၢတ်ႈႁဝ်းၼႆႉ မၼ်းယူႇတီႈတၢင်းလၢတ်ႈႁဝ်းၼႆႉ။ ပေႃးႁဝ်းလၢတ်ႈဝႃႈ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ်ၼႆၼႆႉ ပေႃးႁဝ်းလၢတ်ႈ တေႁဵတ်းႁိုဝ် ဢၼ်လၢႆးႁႃငိုၼ်း တႃႇတေသိုဝ်ႉလႆႈ မဵဝ်းၼႆႉ ႁဝ်းတေႁႃလၢႆးလႂ်ၼႆ ပေႃးႁဝ်းလၢတ်ႈဢွၵ်ႇမႃးဝႃႈ တေႁႃလၢႆးလႂ်ၼႆ မၼ်းၸဵၼ်းၸႃးပၼ်ႁဝ်းဢႃႈ မၼ်းဝူၼ်ႉပၼ်ႁဝ်းဢႃႈ ဢေႃႈ ဢေႃႈ ၼႆႉၼႃႇ မၼ်းႁႃသဵၼ်ႈတၢင်းပၼ်ဢႃႈ မၼ်းႁဵတ်းၵၢၼ်ပၼ်ႁဝ်းဢႃႈၼႃႇ တေႃႇထိုင်ပေႃးလႆႈ။ ၵမ်းၼႆႉ ပေႃးႁဝ်းသမ်ႉလၢတ်ႈဝႃႈ ဢမ်ႇသိုဝ်ႉလႆႈ ဢမ်ႇၸၢင်ႈႁႂ်ႈသိုဝ်ႉ ဢမ်ႇမီးငိုၼ်း ပေႃးဝႃႈၼႆ ဢေႃႈ ဢေႃႈ ၼႆႉၼႃႇ မၼ်းထမ်းငၢၼ်းဢႃႈ။ ပေႃးဝႃႈ သူပ်းၵူၼ်းၵေႃႉဢၼ်ပဵၼ်ၸဝ်ႈၶွင်ၼႆႉ လၢတ်ႈဝႃႈ ပိၵ်ႉၽၵ်းတူပႅတ်ႈဝႃႈ ဢမ်ႇၸၢင်ႈႁႂ်ႈသိုဝ်ႉ ဢမ်ႇသိုဝ်ႉလႆႈ ဢမ်ႇမီးငိုၼ်း ၼႃႇ ၵွပ်ႈပိူဝ်ႈသူပ်းၸဝ်ႈၵဝ်ႇမၼ်းၼႆႉ လၢတ်ႈၸိူင်ႉၼၼ် ဢေႃႈ ဢေႃႈ ၼႆႉ မၼ်းလႆႈယိၼ်းဢႃႈ။ ပေႃးလႆႈယိၼ်းယဝ်ႉၼႆ မၼ်းဢမ်ႇႁဵတ်းၵၢၼ်သင်ဢႃႈ ၼႃႇ ဢမ်ႇႁဵတ်းၵၢၼ်သင်ဢႃႈ။ မၼ်းဢမ်ႇဝူၼ်ႉဝႃႈ တေလႆႈမႃးလၢႆးလႂ် တေႁႃလၢႆးလႂ် တေၶိုင်လၢႆးလႂ် ၼႆ မၼ်းဢမ်ႇဝူၼ်ႉဢႃႈ ဢေႃႈ ဢေႃႈ ၼႆႉ ၶွင်ၸဝ်ႈၶွင်ဝႃႈ ဢမ်ႇပဵၼ်လႆႈ ၼႃႇ ဢမ်ႇမီး ဢမ်ႇႁဵတ်းလႆႈၼႆႉ ပေႃးၸဝ်ႈၶွင်လၢတ်ႈၸိူင်ႉၼၼ်ၼႃႇ သူပ်းလၢတ်ႈၸိူင်ႉၼၼ်လူးၼႃႇ သူပ်းလၢတ်ႈၸိူင်ႉၼၼ်ၼႃႇ ၼၼ်ႉလႄႈ ၵႂၢမ်းၶေႃႈၼႆႉၼႃႇ ၶေႃႈလဵဝ်ၵူၺ်း ၵူၺ်းၼႃႇ ဢမ်ႇလီလၢတ်ႈလႃးလႃး ဢမ်ႇႁဵတ်းလႆႈ ဢမ်ႇသိုဝ်ႉလႆႈ ဢမ်ႇပေႉၵႃႈမၼ်းလႆႈၼႆ ယႃႇပေလၢတ်ႈလႃးလႃး ၼႃႇ။ ပေႃးလၢတ်ႈၼႆ ဢေႃႈ ဢေႃႈ ၼႆလႆႈယိၼ်းဢႃႈ။ မိူၼ်ၸိူင်ႉၼင်ႇ သြႃႇမိူင်းလီၵႆႉဝႃႈ ယႃႇပေႁဵတ်းဢႃႈ ပေႃးဝႃႈမၼ်းပေႉၼႆ ၵူၼ်းၸိူဝ်းၼႆႉၼႆႉ မၼ်းမီးဝိၺၢၼ်ႇဢႃႈ မၼ်းမီးတူဝ်လၢႆလၢႆၵူၺ်း တမ်ႈပႆႇႁဵတ်းဢႃႈ မၼ်းပေႃးဝႃႈ ဢမ်ႇပေႉယဝ်ႉၼႃႇ တမ်ႈပႆႇႁဵတ်းၼႆႉ ႁႃႉ ဢမ်ႇပႆႇႁဵတ်း မၼ်းပေႃးဝႃႈ ဢမ်ႇပေႉယဝ်ႉၼႃႇ။ မိူၼ်မိူဝ်ႈ ၵူၼ်းၵေႃႉၼႆႉ မၼ်းတေၵႂႃႇတိုၵ်းပိူၼ်ႈၼႆဝႃႇ၊ မၼ်းတေတိုၵ်းပိူၼ်ႈ။ မီးၵူၼ်းၵေႃႉမႃးႁၢမ်ႈဝႃႈ မႂ်းယႃႇပေၵႂႃႇတိုၵ်း၊ ပေႃးမႂ်းၵႂႃႇတိုၵ်းၼႆ မိူၼ်ဢဝ်ၶႆႇၵႂႃႇတွႆႇမၢၵ်ႇႁိၼ်ဢိူဝ်ႈ ၼႆဝႃႇ ၼႃႇ။ ၵူၼ်းၵေႃႉမႃးႁၢမ်ႈၸိူင်ႉၼၼ်။ မႂ်းယႃႇပေၵႂႃႇတိုၵ်း၊ ပေႃးမႂ်းၵႂႃႇတိုၵ်းၶဝ်ၼႆ မႂ်းဢဝ်ၶႆႇၵႆႇၵႂႃႇတွႆႇမၢၵ်ႇႁိၼ်ဢိူဝ်ႈ။ ၵမ်းၼႆႉ ၵူၼ်းၵျႃႉၼႆႉ လၢတ်ႈၸိူင်ႉႁိုဝ်၊ ၵူၼ်းၵျႃႉၼႆႉ လၢတ်ႈၸိူင်ႉႁိုဝ်ၶႃႈ။ ၵူၼ်းၵျႃႉၼႆႉ လၢတ်ႈဝႃႈ ဢမ်ႇၼႄႉ ၼႆဝႃႈ၊ ဢမ်ႇၼႄႉ ဢမ်ႇၼႄႉ။ ၶႃႈတေၵႂႃႇၼႆႉ ၶႃႈတေပဵၼ်မၢၵ်ႇႁိၼ်၊ ၶဝ်ၼၼ်ႉဢိူဝ်ႈ တေပဵၼ်ၶႆႇ။ ၶႃႈဢဝ်မၢၵ်ႇႁိၼ်ၵႂႃႇတွႆႇၶႆႇဢိူဝ်ႈ။ ၼႆႉ ၵႂၢမ်းၵူၼ်းၵျႃႉ။ ယဝ်ႉၵေႃႈ မီးထႅင်ႈၶေႃႈၼိုင်ႈ။ မိူဝ်ႈၵူႈပွၵ်ႈၼႆႉ ၵူၼ်းသိုၵ်းၸူဝ်ႇသူဝ်ႇၼႆႉ မီး 700,000 ဝႃႈ၊ မၼ်းတေမႃးၸူး လဝ်ႈပီႇၶဝ်ၼႆႉ၊ လဝ်ႈပီႇၶဝ်ၼႆႉ မီးၵူၼ်းယူႇ 20,000 ပၢႆၵူၺ်း။ ၵမ်းၼႆႉ ပိူၼ်ႈၵႂႃႇထၢမ်ၵူၼ်းဢူးဢႃႈ၊ ၵူၼ်းဢူး ၸူဝ်ႇသူဝ်ႇမီးသိုၵ်း 700,000 ၼႆႉ ပေႃးၵႂႃႇတိုၵ်းၶဝ်ၼႆႉ မၼ်းမိူၼ်ဢဝ်ယိူဝ်ႈႁႅင်ႈၼႆႉ ယိူဝ်ႈႁႅင်ႈၼႆႉ ၶႃးႁႅင်ႈ ယိူဝ်ႈႁႅင်ႈၼႆႉ လႅၼ်ႈၶဝ်ႈၸူးမုၵ်ႉၾႆးၵူၺ်းဢိူဝ်ႈ ၼႆဝႃႈ။ ဝႃႈၸိူင်ႉၼၼ် ၼင်ႇၵူၼ်းဢူးဢႃႈ။ ၵူၼ်းဢူးတွပ်ႇဝႃႈ ႁိုဝ် ၵူၼ်းဢူးၼႆႉ ပဵၼ်ၵူၼ်းၵျႃႉၼႃႇ။ ၵူၼ်းဢူးတွပ်ႇဝႃႈ ၼႂ်းသၢႆတႃၶႃႈၼႆႉ ၵူၼ်း 700,000 ၶွင်ၸူဝ်ႇသူဝ်ႇၼႆႉ မိူၼ်ၶီႈၽုၼ်ႇၼႃႇ မိူၼ်ၶီႈၽုၼ်ႇၵူၺ်းၼႃႇ။ ပေႃးၶႃႈပဝ်ႇၽူးၼႆလႄႈ ၽုၼ်ႇတင်းလၢႆၼႆႉၵေႃႈ ပိဝ်ၵႂႃႇၸွမ်းလူမ်းၵူၺ်းၼႃႇ ဝႃႈၸိူင်ႉၼၼ်ၼႃႇ။ ႁဵတ်းသင်လႄႈ ၵူၼ်းၵျႃႉၼႆႉ လၢတ်ႈၵႂၢမ်းၼႆႉ လၢတ်ႈၵျႃႉတႃႇသေႇၼႆႉၼႆႉ ပေႃးႁဝ်းလၢတ်ႈသင်ၵေႃႈ ဢွၵ်းဢေႃႁဝ်းၼႆႉ ဢၼ်ႁပ်ႉႁူႉၸိူင်ႉၼၼ်ၼႃႇ။ ပေႃးႁဝ်းလၢတ်ႈၸိူင်ႉႁိုဝ်ၼႆ မၼ်းပဵၼ်ၵႂၢမ်းသင်ႇၼႃႇ။ လၢတ်ႈတီႈၼႆႈ မိူၼ်တင်းႁဝ်းသင်ႇတီႈၼႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လၢတ်ႈၵႂၢမ်းၼႆႉ မီးႁႅင်းထူၼ်ႈဢႃႉၼႃႇ။ ၶေႃႈၵႂၢမ်းၼႆႉ မီးႁႅင်းယႂ်ႇလူင်ဢႃႉ။ ပေႃးႁဝ်းလၢတ်ႈဝႃႈ ႁဝ်းလၢတ်ႈၸိူင်ႉႁိုဝ် ႁဝ်းလၢတ်ႈၸိူင်ႉႁိုဝ် ႁဝ်းတေလႆႈၸိူင်ႉၼၼ်ၼႃႇ။ ႁဝ်းလၢတ်ႈၸိူင်ႉႁိုဝ် ႁဝ်းတေလႆႈၸိူင်ႉၼၼ်ၼႃႇ။ မိူၼ်ၼင်ႇၵူၼ်းၵေႃႉၵူဝ်ၽဵတ်ႇၼႆႉၼႃႇ လၢတ်ႈငၢႆႈငၢႆႈဝႃႈ ၵူၼ်းၵေႃႉၼႆႉၵူဝ်ၽဵတ်ႇ ၵေႃႈၼႂ်းၸႂ်ၼႆႉ ဝူၼ်ႉဝႃႈၽဵတ်ႇမီးၵူႈတီႈဢႃႉ။ ပေႃးမႂ်မႆႈယၢတ်ႇတူၵ်းၶွၵ်ႈၶႅၵ်ႇၵေႃႈ ထၢင်ႇပဵၼ်ၽဵတ်ႇဢႃႉ။ ပေႃးၼူလႅၼ်ႈၼႂ်းထိူၼ်ႇၵေႃႈ ထၢင်ႇပဵၼ်ၽဵတ်ႇဢႃႉ။ ပေႃးသင်ၶွၵ်ႈၶွၵ်ႈၶႅၵ်ႇၶႅၵ်ႇၵေႃႈ ထၢင်ႇပဵၼ်ၽဵတ်ႇဢႃႉ။ ၼႂ်းၸႂ်ဝူၼ်ႉဝႃႈမီးၽဵတ်ႇၼႃႇ ပေႃးၵူၼ်းၵူဝ်ၽဵတ်ႇ ပေႃးၵူၼ်းၵူဝ်ၽဵတ်ႇၼႆႉၼႃႇ ပေႃးၵူၼ်းၵူဝ်ၽဵတ်ႇၼႆႉ သင်ဝႃႈမီးတႄႉၼႃႇ သင်ဝႃႈၽဵတ်ႇမီးတႄႉၵေႃႈ ပၼ်ၽဵတ်ႇမႃးၸူးထိုင်တူဝ်ဝႃႈ လူဝ်ႇသင် မႃးႁႂ်ႈသင် ၵွပ်ႈသင်လႄႈမႃးတီႈၼႆႈ မီးလွင်ႈသင် မီးတၢင်းလူဝ်ႇသင် ၶႂ်ႈႁဵတ်းၸိူင်ႉႁိုဝ် လူဝ်ႇလွင်ႈလႂ် ႁဵတ်းသင်လႄႈသူပဵၼ်ၽဵတ်ႇလႃႇ မိူဝ်ႈသူဢမ်ႇပႆႇပဵၼ်ၽဵတ်ႇၼႆႉ ပဵၼ်ၽႂ်ၼႆ လၢတ်ႈတေႃႇမၼ်းႁႄႉၵႃႈ။ သင်ဝႃႈမၼ်းမီးတႄႉၵေႃႈၼႃႇ ဢုပ်ႇမၼ်းႁႄႉၵႃႈ ဢုပ်ႇမၼ်းႁႄႉ ပေႃးဢုပ်ႇမၼ်းၼႃႇၼႆ ဢုပ်ႇၵႂႃႇဢုပ်ႇမႃးယဝ်ႉ ၵေႃႈလၢတ်ႈၼႄလွင်ႈတၢင်းဝႃႈ မၼ်းလီၼႃႇ ပဵၼ်ၽဵတ်ႇႁႄႉလႄႈ ႁႃလွၵ်ႇပိူၼ်ႈၼႆႉ ၵႂႃႇၵိူတ်ႇပဵၼ်ၵူၼ်းႁႄႉလႃႈ။ ပေႃးၵိူတ်ႇပဵၼ်ၵူၼ်းၼႆႉ ၶႂ်ႈၵိၼ်သင်ၵေႃႈလႆႈၵိၼ် ၶႂ်ႈၼုင်ႈသင်ၵေႃႈလႆႈၼုင်ႈ။ ပေႃးၵိူတ်ႇပဵၼ်ၵူၼ်းၼႆႉၼႃႇ ၶႂ်ႈထွမ်ႇတြႃးၵေႃႈလႆႈ ၶႂ်ႈႁပ်ႉသိၼ်ႁႃႈၵေႃႈလႆႈ ၵႂႃႇၵိူတ်ႇပဵၼ်ၵူၼ်းႁႄႉလႃႈ။ ဢုပ်ႇမၼ်းလီလီဢႃႉ မၼ်းၵႂႃႇၶိုၼ်းဢေႃႈ။ သင်ဝႃႈမီးတႄႉၵေႃႈၼႃႇ မၼ်းၵေႃႈမေႃထွမ်ႇ။ ပေႃးမိူဝ်ႈမၼ်းပဵၼ်ဝိၺိၺ်ႇမႃးလႆႈၵေႃႈ မၼ်းတေထွမ်ႇၵႂၢမ်းႁဝ်းလႆႈၼႃႇ။ မၢင်ပွၵ်ႈၼႆႉ ၽဵတ်ႇၼႆႉ မၼ်းၶႂ်ႈလၢတ်ႈတေႃႇႁဝ်းၵေႃႈ မႃးၸူးႁဝ်းၵေႃႈ တေမီးဢႃႉ။ ၵူၺ်းၼႃႇ ၵွပ်ႈပိူဝ်ႈဝႃႈ ၽၢင်ႁၢင်ႈမၼ်းလီၵူဝ်ဢႃႉ ၵူၼ်းႁဝ်းၼႆႉ ဢမ်ႇလႆႈလၢတ်ႈတေႃႇမၼ်းဢႃႉ လႅၼ်ႈပၢႆႈၵမ်းလဵဝ်ဢႃႉ။ မၢင်ပွၵ်ႈ မၼ်းဢၢတ်ႈၸႃႇလူဝ်ႇႁဝ်းဢႃႉ မၼ်းလူဝ်ႇတၢင်းၸွႆႈထႅမ် ႁႂ်ႈမႃးၸူးၵေႃႈလႆႈ။ ၵေႃႈမီးသတိ မီးသမႃႇထိႁေ ၸႂ်ႉသတိပိင်ႇၺႃႇ ဢဝ်ၶေႃႈၵႂၢမ်းဢၼ်ပဵၼ်ထမ်းတြႃး ႁႂ်ႈလၢတ်ႈတေႃႇမၼ်း လၢတ်ႈတေႃႇမၼ်း ပဵၼ်ၵမ်းပဵၼ်ၵမ်းဢႃႉ။ မၼ်းၵေႃႈ တေလႆႈတၢင်းႁူႉၵႂႃႇၵွၼ်ႇၼႃႇ မိူၼ်တင်းႁဝ်းၶျွတ်ႉမၼ်းၼႃႇ။ ၸင်ႇဝႃႈ ဢီႈသင်ၵေႃႈယဝ်ႉ ပေႃးႁဝ်းဝူၼ်ႉလွင်ႈလႂ်ၵေႃႈ ႁဝ်းတေၺႃးလွင်ႈၼၼ်ႉ။ ပေႃးႁဝ်းဝူၼ်ႉထိုင်လွင်ႈလႂ်ၵေႃႈ ႁဝ်းၸၢင်ႈႁူပ်ႉလွင်ႈၼၼ်ႉၼႃႇ။ မီးမိူဝ်ႈပၢၼ် ၸဝ်ႈၽြႃးပဵၼ်ၸဝ်ႈႁဝ်း မီးမိူင်းၵူၼ်းဢႃႉ မီးယသေႉၵေႃႉၼိုင်ႈဢႃႉ မၼ်းၵေႃႈထၢမ်ၽြႃးပဵၼ်ၸဝ်ႈဝႃႈ ၸဝ်ႈၶႃႈ ၼိုင်ႈၶႃႈဝူၼ်ႉ ဢမ်ႇၶႂ်ႈႁၼ်၊ ၼိုင်ႈၶႃႈဢမ်ႇၶႂ်ႈႁူပ်ႉ၊ ၶႃႈသမ်ႉယူႇယူႇ ႁၼ်မၼ်းတိၵ်းတိၵ်း ႁူပ်ႉမၼ်းတိၵ်းတိၵ်းၼႆႉ ယွၼ်ႉၸိူင်ႉႁိုဝ်ၶႃႈၼႃႇ။ ၵႂႃႇတွင်ႈထၢမ်ၽြႃးပဵၼ်ၸဝ်ႈ။ ၸဝ်ႈၽြႃးပဵၼ်ၸဝ်ႈ တွပ်ႇမၼ်းဝႆႉ ၵွပ်ႈပိူဝ်ႈၸဝ်ႈ ဢဝ်ဝိၺၢၼ်ႇၸဝ်ႈၼႆႉ ဢဝ်ၸႂ်ၸဝ်ႈၼႆႉ ၵႂႃႇၸပ်းမၼ်းၼႃႇ။ ပေႃးဝႃႈဝိၺၢၼ်ႇႁဝ်းၼႆႉ ၵႂႃႇၸပ်းလွင်ႈလႂ်ၼႆႉ ႁဝ်းၵေႃႈတေႁၼ်လွင်ႈၼၼ်ႉ ႁဝ်းၵေႃႈတေႁူပ်ႉလွင်ႈၼၼ်ႉ။ မၼ်းမိူၼ်ၸိူင်ႉႁဝ်းၵႂႃႇၸၼ်ဢဝ်လွင်ႈၼၼ်ႉမႃးၸူးႁဝ်း ၼႃႇ။ ၶႃႈတေတႅၵ်ႈၼႄထႅင်ႈဢၼ်ဝႃႈ ႁဵတ်းသင်လႄႈႁူပ်ႉၵၼ်။ မၢႆၽူင်းၼႆႉၼႃႇ ၵေႃႉၼႆႉၵေႃႈမီးၽူင်းလုၵ်ႈ ၵေႃႉၼႆႉၵေႃႈမီးၽူင်းလုၵ်ႈ။ ပေႃးဝႃႈထူဝ်းႁႃၵၼ်ၼႆႉ ပေႃးဝႃႈမၢႆၽူင်းမၼ်းမႅၼ်ႈၵၼ်ၼႆႉ လၢတ်ႈတေႃႇၵၼ်လႆႈ ၶဝ်သွင်ၵေႃႉၼႆႉ မၼ်းတေပဵၼ်သၢႆၾႆး သဵၼ်ႈၼႆႉသဵၼ်ႈၼႆႉ မႃးၸပ်းၵၼ် ႁႂ်ႈၵႆႉလၢတ်ႈတေႃႇၵၼ်လႆႈ တင်းသွင်ၵေႃႉ။ သင်ဝႃႈတဵၵ်းလႄႈ ဢမ်ႇမႅၼ်ႈၼမ်ႇပၢတ်ႈၽူင်းၵေႃႉၼႆႉ ၵေႃႉၼႆႉၵေႃႈတဵၵ်းဢမ်ႇမႅၼ်ႈၼႆ ယူႇၸမ်ၵၼ်ၵေႃႈယဝ်ႉ ဢမ်ႇလၢတ်ႈတေႃႇၵၼ်လႆႈၼႃႇ ဢမ်ႇလၢတ်ႈတေႃႇၵၼ်လႆႈ။ ပေႃးဝႃႈ ၵႆတၢၼ်ႇႁိုဝ်ၵေႃႈယဝ်ႉ မိူင်းတႆးတင်းမိူင်းထႆးၵေႃႈယဝ်ႉ ပေႃးဝႃႈၶႃႈၵေႃႈႁူႉမၢႆၽူင်းၵူၼ်းမိူင်းတႆးၵေႃႉၼၼ်ႉ ၵူၼ်းမိူင်းတႆးၵေႃႉၼၼ်ႉၵေႃႈႁူႉမၢႆၽူင်းၶႃႈ ႁဝ်းသွင်ၵေႃႉၼႆႉ ယူႇမိူင်းၵေႃႉမိူင်းမိူင်း ႁႂ်ႈလၢတ်ႈတေႃႇၵၼ်ၵေႃႈလႆႈၼႆ။ ၵွပ်ႈပိူဝ်ႈဝႃႈ ၶိူၼ်ႈမၼ်းသိုဝ်ႈၵၼ်ၶႃႈ ၶိူၼ်ႈမၼ်းသိုဝ်ႈၵၼ် ထၢတ်ႈမၼ်းသိုဝ်ႈၵၼ်ၼႃႇ သၢႆၾႆးမၼ်းသိုဝ်ႈၵၼ်ၼႃႇ။ ၵွပ်ႈပိူဝ်ႈၶႃႈၸုၼ်ႁႃမၼ်း မၼ်းၵေႃႈၸုၼ်ႁႃၶႃႈ သၢႆတိူဝ်ႉၵၼ် ၵေႃႈလၢတ်ႈတေႃႇၵၼ်လႆႈ။ မၼ်းမိူၼ်ၸိူင်ႉၼၼ်ၼႃႇ ၵူၼ်းဢၼ်လၢတ်ႈၸိူင်ႉႁိုဝ်ၵေႃႈလႆႈၸိူင်ႉၼၼ် လၢတ်ႈၸိူင်ႉႁိုဝ်ၵေႃႈပဵၼ်ၸိူင်ႉၼၼ် ဝူၼ်ႉၸိူင်ႉႁိုဝ်ၵေႃႈႁၼ်ၸိူင်ႉၼၼ် ဝူၼ်ႉၸိူင်ႉႁိုဝ်ၵေႃႈၺႃးၸိူင်ႉၼၼ်ၼႆႉ မၼ်းပဵၼ်ထၢတ်ႈဢၼ်ၼိုင်ႈ တီႈယူႇၼႂ်းဢွၵ်းဢေႃၵူၼ်းႁဝ်းၼႃႇ။ ၼၼ်ႉၼႃႇ ဢၼ်ၶေႃႈၵႂၢမ်းၶေႃႈၼႆႉၵေႃႈ ပဵၼ်ၶေႃႈၵႂၢမ်းဢၼ်သွၼ် ၼႂ်းၵၢၼ်သွၼ်ႁဝ်းၶႃႈဝႃႈ ဢမ်ႇမီးငိုၼ်း ဢမ်ႇသိုဝ်ႉလႆႈ ဢမ်ႇပဵၼ်လႆႈၼႆ ယႃႇပေလၢတ်ႈလႃးလႃးၼႃႇ။ ႁႂ်ႈမီးသတိ ႁႂ်ႈမီးသမႃႇထိသေ ၶတ်းၸႂ်လၢတ်ႈၶေႃႈၵႂၢမ်းဢၼ်ဝႃႈ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉလႆႈ လူၺ်ႈလၢႆးလႂ်ၼႆဝႃႈၼႃႇ။ ႁဝ်းတေႁႃငိုၼ်းသိုဝ်ႉဢၼ်ၼႆႉ လူၺ်ႈလၢႆးလႂ်။ ႁဝ်းၶႂ်ႈလႆႈၵႃး 100,300,000 ၼႃႇ။ ႁဝ်းတေႁႃငိုၼ်းသိုဝ်ႉၵႃး 100,300,000 ၼႆႉ လူၺ်ႈလၢႆးလႂ်ၼႃႇ လူၺ်ႈလၢႆးလႂ်။ ပေႃးၵႂၢမ်းထႆးၵေႃႈ ด้วยวิธีใด ၼႃႇ ပေႃးၵႂၢမ်းထႆးၼႃႇ။ ပေႃးၵႂၢမ်းတႆးၵေႃႈဝႃႈ လူၺ်ႈလွၵ်းလၢႆးလႂ် ၼႃႇ။ မၼ်းမီးလွၵ်းလၢႆးၼမ်ၼႃႇ တႃႇတေလႆႈငိုၼ်းမႃး 100,300,000 မၼ်းၵေႃႈပဵၼ်လႆႈၼႃႇ။ ပေႃးႁဝ်းၶႂ်ႈလႆႈ ႁဝ်းၵေႃႈလူဝ်ႇၸႂ်ၸပ်းၵႃးလမ်းၼၼ်ႉၼႃႇ ႁဝ်းၵေႃႈလူဝ်ႇၸႂ်ၸပ်း။ မိူဝ်ႈႁဝ်းၸႂ်ၸပ်းၼႆႉ ပေႃးလႆႈမႃး ႁဝ်းတေႁေႃႈၵႂႃႇလွႆးလွႆး လႄႈႁဝ်းတေၵႆႉၸဵတ်ႉထႆမိူဝ်ႈမႂ်ႇ ပေႃးမိူင်းလႅင်းမႃး ႁဝ်းတေမႃးၸဵတ်ႉၶီႈၽုၼ်ႇမၼ်းႁေ ႁဝ်းတေဢၢပ်ႇပၼ်ၼမ်ႉမၼ်းႁေ ႁဝ်းပိုတ်ႇႁူဝ်ၵႃးႁေ ႁဝ်းတူၺ်းၼမ်ႉမၼ်းတွင်ႈႁႅင်ႈ ပေႃးႁႅင်ႈႁဝ်းၵေႃႈသႂ်ႇၼမ်ႉႁေ ႁဝ်းတေလုမ်းလႃးမၼ်းလီလီ ႁဝ်းတေမႃးၸွတ်ႇဝႆႉၵႃႈၼႆႉ ၼႆႉႁဵတ်းတေသိုင်ႇဝႆႉၵႃးႁဝ်းယဝ်ႉၼႆႉ ၼႂ်းၸႂ်ႁဝ်းၼႆႉ ႁႂ်ႈဝူၼ်ႉဝႆႉၸေးၸေးၸုင်ႇၸုင်ႇ မိူၼ်ၼင်ႇပဵၼ်ၶွင်ႁဝ်းယဝ်ႉ မိူၼ်ၼင်ႇႁဝ်းပဵၼ်ၸဝ်ႈၶွင်မၼ်းယဝ်ႉ မိူၼ်ၼင်ႇႁဝ်းလႆႈလုမ်းလႃးမၼ်းယဝ်ႉ မိူၼ်ၼင်ႇႁဝ်းလႆႈႁေႃႈမၼ်းယဝ်ႉ မိူၼ်ၼင်ႇႁဝ်းလႆႈၶီႇမၼ်းယဝ်ႉ မိူၼ်ၼင်ႇႁဝ်းလႆႈဢဝ်မႃးၸွတ်ႇဝႆႉၼႂ်းသိုင်ႇႁဝ်းယဝ်ႉၼႆႉ ႁႂ်ႈႁဝ်းမီးထၢတ်ႈၸႂ် ဝူၼ်ႉႁၼ်ဢၼ်ႁဝ်းၶႂ်ႈလႆႈၼၼ်ႉ ၸႅင်ႈၸႅင်ႈလႅင်းလႅင်းၸိူင်ႉၼၼ် ဢၼ်တေမႃးပဵၼ်ၶွင်ႁဝ်း။ ဢေႃႈၶႃႈ ဢေႃႈ ၸူမ်းၶႃႈ။ လဵဝ် ဢၼ်တီႈထူဝ်းၶဝ်ႈမႃးၼႆႉၼႃႇ 061 7971426 ၼေႃႈ။ လီၶႃႈ။ ဢေႃႈ ၵေႃႈသိုဝ်ႉၵွၼ်ႇၼႄႈ။ ပေႃးသြႃႇတိုၵ်ႉထၢႆႇထွတ်ႈသူတ်း ၵေႃႈသိုဝ်ႉၵွၼ်ႇၼႄႈ၊ သိုဝ်ႉၵွၼ်ႇၼေႃႈ ၵွႆႈထၢမ်မႃးၼႃႈ။ ပေႃးပႆႇလႆႈမႃး မၼ်းၸၢင်ႈတူၺ်းလႄႈၼႃႈ၊ တူၺ်း တႅမ်ႈၼႄမႃးလႄႈၼႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ၼႆႉပဵၼ်ၶေႃႈၵႂၢမ်းၼိုင်ႈၶေႃႈ ၶႃႈမႃးတွၼ်ႈ။ ၵမ်းၼႆႉ ၶႃႈတေသိုပ်ႇပၼ်ၵႃႇထႃႇ ပေႃးဝႃႈ ၼိုင်ႈဝၼ်းၼိုင်ႈပုၵ်ႉ မီးၵူၼ်းယွၼ်းဝႆႉ ၶႃႈတေပၼ်ၵႃႇထႃႇၵမ်းၼႆႉ။ မိူဝ်ႈၼႆႉ ဢဝ်ၵႃႇထႃႇပွတ်းပွတ်းၼေႃႈ၊ ၵႃႇထႃႇပွတ်းပွတ်း ၵႃႇထႃႇဢွင်ႇမၢၼ်ၼႆၶႃႈဝႃႈ ၸိုဝ်ႈ ၵႃႇထႃႇဢွင်ႇမၢၼ်ၼႃႇ။ ၵႃႇထႃႇဢွင်ႇမၢၼ်ၵေႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼႆႉပဵၼ်ၵႃႇထႃႇဢွင်ႇမၢၼ်ၼႃႇ။ ဢုင်ႇ တေႇဝ ပုတ်ႉတ ၵိလေႇသဵၼ်ႇၸ ၶၼ်ႇထ မၸ်ႉၸု ၽိသင်ႇၶလမ်ႇ ပဵၼ်ႇၸမႃႇလမ်ႇ ၸိၼေႃး ပုတ်ႉထေႃး တမ်ႇ တေႇၸသႃႇ ၽဝတု မေႇ ၼႆၶႃႈၼေႃႈ။ ၼႆႉၵႃႇထႃႇဢွင်ႇမၢၼ်။ ပေႃးပဵၼ်ၵူၼ်းသိုၵ်းလွတ်ႈၵေႃႈ ယိုဝ်းၸပ်းၼႆဝႃႈၼႃႇ။ ပေႃးပဵၼ်ၵူၼ်းသိုၵ်းၼႆႉ ပေႃးလွတ်ႈၵႃႇထႃႇၼႆႉ ယိုဝ်းၸပ်းၼႃႇ၊ ပဵၼ်ၵႃႇထႃႇဢလွႆးၼႃႇ။ ၵႃႇထႃႇၼႆႉ ပေႃးပဵၼ်ၵူၼ်းၵႂႃႇတၢင်းၵေႃႈ လွတ်ႈႁဵတ်းၵႂႃႇတၢင်းၵေႃႈ လွတ်ႈၽေးလီ၊ ပေႃးပဵၼ်ၵူၼ်းတိုၵ်းသိုၵ်းတိုၵ်းသိူဝ် ပေႃးလွတ်ႈၵေႃႈ ပဵၼ်ၵႃႇထႃႇဢလွႆးၼႃႇ၊ ယိုဝ်းၸပ်းၼႆၶႃႈၼႃႇ၊ ယိုဝ်းၸပ်းၼႃႇ။ တႅမ်ႈဝႆႉၶႃႈၼေႃႈ။ ဢုင်ႇ တေႇဝ ပုတ်ႉတ ၵိလေႇသဵၼ်ႇၸ ၶၼ်ႇထ မၸ်ႉၸု ၽိသင်ႇၶလမ်ႇ ပဵၼ်ႇၸမႃႇလမ်ႇ ၸိၼေႃး ပုတ်ႉထေႃး တမ်ႇ တေႇၸသႃႇ ၽဝတု မေႇ ၼႃႇ။ ပွတ်းပွတ်းၵူၺ်းၶႃႈ။ တႅမ်ႈထႅင်ႈၶႃႈၼေႃႈ။ ပေႃးမႃးၵႆႉ တႅမ်ႈယဝ်ႉပႆႇယဝ်ႉ တူၺ်းထိုၼ်း တူၺ်းၶိုၼ်း။ ဢုင်ႇ တေႇဝ ပုတ်ႉတ ၵိလေႇသဵၼ်ႇၸ ၶၼ်ႇထ မၸ်ႉၸု ၽိသင်ႇၶလမ်ႇ ပဵၼ်ႇၸမႃႇလမ်ႇ ၸိၼေႃး ပုတ်ႉထေႃး တမ်ႇ တေႇၸသႃႇ ၽဝတု မေႇ။ သၢမ်ပႅၼ်ႇၼႃႇၼႃႇ။ တေႇဝ ပုတ်ႉတ ၵိလေႇသဵၼ်ႇၸ ၶၼ်ႇထ မၸ်ႉၸု ၽိသင်ႇၶလမ်ႇ ပဵၼ်ႇၸမႃႇလမ်ႇ ၸိၼေႃး ပုတ်ႉထေႃး တမ်ႇ တေႇၸသႃႇ ၽ ၽဝတု မေ။ သီႇၵမ်းဢေႃႈၼႃႇ။ ဢုင်ႇ တေႇဝ ပုတ်ႉတ ၵိလေႇသၼ်ႇၸ ၶၼ်ႇထ မၸ်ႉၸု ၽိ သင်ႇၶရမ်ႇ ပၼ်ႇၸ မႃႇရမ်ႇ ၸိၼေႃး ပုတ်ႉထႃႇ တမ်ႇ တေႇၸသႃႇ ၽဝတု မေ။ ႁႃႈၵမ်းယဝ်ႉ။ ထႅင်ႈသွင်ၵမ်း ၸဵတ်းၵမ်းၼႃႇ။ ဢုင်ႇ တေႇဝ ပုတ်ႉတ ၵိလေႇသၼ်ႇၸ ၶၼ်ႇထ မၸ်ႉၸု ၽိ သင်ႇၶရမ်ႇ ပၼ်ႇၸ မႃႇရမ်ႇ ၸိၼေႃး ပုတ်ႉထေႃး တမ်ႇ တေႇၸသႃႇ ၽဝတု မေ။ ႁူၵ်းၵမ်းယဝ်ႉၼႃႇ။ ဢုင်ႇ တေႇဝ ပုတ်ႉတ ၵိလေႇသၼ်ႇၸ ၶၼ်ႇထ မၸ်ႉၸု ၽိ သင်ႇၶရမ်ႇ ပၼ်ႇၸ မႃႇရမ်ႇ ၸိၼေႃး ပုတ်ႉထေႃး တမ်ႇ တေႇၸသႃႇ ၽဝတု မေ။ ၼႂ်းၵႃႇထႃႇ ၵႂႃႇတၢင်းလႂ်ၵေႃႈ ပေႃးလွတ်ႈယဝ်ႉၵေႃႈ လွတ်ႈၽေး၊ ယူႇတီႈလႂ်ၵေႃႈ လွတ်ႈၽေး။ ယဝ်ႉၵေႃႈ ပေႃးပဵၼ်ၵူၼ်းသိုၵ်း ၵူၼ်းသိူဝ် တိုၵ်းတေႃးၵၼ်ၵေႃႈ လွတ်ႈ။ ပဵၼ်ၵႃႇထႃႇ ယိုမ်ႉၸပ်းၼႃႇ၊ ၵႃႇထႃႇဢလွႆးၼႃႇ၊ ဢလွႆးၼႆႉ ယိုမ်ႉၸပ်း၊ ပိူၼ်ႈယိုဝ်း မၼ်းၸပ်းၼႃႇ၊ ပဵၼ်ၵႃႇထႃႇလီၼႃႇ၊ ပဵၼ်ၵႃႇထႃႇလီ၊ ၵႃႇထႃႇဢွင်ႇမၢၼ် ယူႇလီၵိၼ်ဝၢၼ် လွတ်ႈၽေးၼႆၶႃႈၼေႃႈ။ ယဝ်ႉၵေႃႈ ပေႃးလဵဝ်ၼႆႉ မီးလိၵ်ႈသူးတွင်းပေႉ ဢၼ်ၼႆႉမႃးတီႈမိူင်းပၼ်ႇၼႃႇ၊ လိၵ်ႈသူးတွင်းပေႉမႃးမိူင်းပၼ်ႇ။ ပေႃးဝႃႈ ၽႂ်ၶႂ်ႈလူႇၶႂ်ႈတၢၼ်းၼႆၵေႃႈ ၵပ်းသိုပ်ႇမႃးၼႃႇ၊ ပေႃးသြႃႇတေသူင်ႇပႆသၼီးပၼ်သူၸဝ်ႈ။ ဢၼ်ၼႆႉပဵၼ်လိၵ်ႈသူးတွင်းပေႉ ပေႃးလႆႈလူႇလႆႈတၢၼ်းၼႆ ဢလူဝ်ႇသၼ်ႇတ ပေႉဝပေႉၸုင်ႇ ၵူႈၸၢတ်ႈၵူႈပၢၼ် ၵိူတ်ႇမႃးၵူၼ်း ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ဢလူဝ်ႇသၼ်ႇတ ပေႉဝပေႉၸုင်ႇ။ ပေႃးဝႃႈႁဝ်းလႆႈလူႇၸၢတ်ႈၼႆႉၼႃႇ လူႇၵေႃႈယၢတ်ႇၼမ်ႉႁေ ဢၵျူဝ်းၵေႃႈလႆႈၸၢတ်ႈၼႆႉၵမ်းလဵဝ် ဢလူဝ်ႇသၼ်ႇတ ပေႉဝပေႉၸုင်ႇ။ လိၵ်ႈသူးတွင်းပေႉမိူင်းပၼ်ႇၼႃႇ၊ လိၵ်ႈသူးတွင်းပေႉမိူင်းပၼ်ႇ။ ဢၼ်ၼႆႉ ပေႃးလႆႈလူႇၸၢတ်ႈၼႆႉၵေႃႈ ၸဝ်ႈသြႃႇ ၵျွင်းႁူဝ်ၼႃးၼေႃႈ လၢတ်ႈၼႃႇ။ ၼႆႉၵေႃႈ သြႃႇမိူင်းလီလၢတ်ႈၼႆၵေႃႈယဝ်ႉၶႃႈၼႃႇ၊ ပေႃးဝႃႈ သြႃႇလၢတ်ႈၼႆၵေႃႈ ၵေႃႈၵႂႃႇၽိတ်းဝိၼႄးပိူၼ်ႈၼေႃႈ။ ၶူးမိူင်းလီလၢတ်ႈ သြႃႇမိူင်းလီလၢတ်ႈၼႃႇ။ ဢၼ်ၼႆႉ ၶႃႈလၢတ်ႈတူဝ်လဵဝ်ၼႆႉ ပေႃးဝႃႈလႆႈလူႇၼႆ သူးတွင်းပေႉၼႆၶႃႈ။ လိၵ်ႈၼႆႉပဵၼ်လိၵ်ႈသူးတွင်းပေႉ။ ၵမ်ႈၽွင်ႈၵိူတ်ႇမႃး ဢလူဝ်း ဢမ်ႇပေႉဢမ်ႇၸုင်ႇဢေႈ၊ ပေႃးမီးႁိူၼ်း ၵေႃႈဢမ်ႇမီးၵႃး၊ ပေႃးမီးၵႃးၵေႃႈဢမ်ႇမီးႁိူၼ်း။ မၼ်းလူဝ်ႇမီးၵူႈမဵဝ်းဢေႃႈ။ ယွၼ်းသူးႁႂ်ႈမီးႁိူၼ်းၶႅမ်ႉၶႅမ်ႉ၊ မီးႁိူၼ်းၵႂၢင်ႈၵႂၢင်ႈ၊ မီးသူၼ်ၵႂၢင်ႈၵႂၢင်ႈ၊ မီးလူတ်ႉမီးၵႃး၊ မီးလၢၼ်ႉၵႃႉလၢၼ်ႉၶၢႆလီလီ၊ မီးလၢၼ်ႉတၢင်းၵႃႉတၢင်းၶၢႆလီလီ၊ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်၊ ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယူႇလီၵိၼ်ဝၢၼ်၊ ၵတ်းယဵၼ်သိူဝ်းသႃႇ၊ ဢႃႇယုယိုၼ်းယၢဝ်း၊ ယူႇလီမီးႁႅင်း၊ ၵႅၼ်ႇၶႅင်မီးႁႅင်း၊ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၺၢၼ်ႇပိင်ႇၺႃႇႁႃႈပႃး၊ ဢၵျူဝ်းႁႃႈပိူင် ပျေႉၸုင်ႇတဵမ်ထူၼ်ႈ၊ ပိင်ႇၺႃႇ ဢထႃႇရသ 18 ပိူင်၊ ႁူႉၵူႈမဵဝ်း မေႃၵူႈမဵဝ်း ႁူႉယဝ်ႉႁူႉထႅင်ႈ လၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ မေႃယဝ်ႉမေႃထႅင်ႈ မေႃလၢတ်ႈမေႃၸႃ မေႃတႅမ်ႈမေႃမၢႆ မေႃၶိုင်မေႃပွင် မေႃႁေႃးမေႃပျေႃး မေႃတႅမ်ႈဝွၵ်းတႅမ်ႈၸိူင်း မေႃတႅမ်ႈၵႂၢမ်း မေႃတႅမ်ႈၵပ်းပျႃႇလင်ႇၵႃႇ လိၵ်ႈဢွၼ်ႇလိၵ်ႈလူင် ၵူႈမဵဝ်းၵူႈပိူင်ၼႃႇ။ သူးတွင်းၸိူင်ႉၼႆၵေႃႈ ပေႃးႁဝ်းၵႂႃႇလူႇ ဢလူဝ်ႇသၼ်ႇတ ပေႉဝပျေႉၸုင်ႇ လိၵ်ႈၼႆႉပဵၼ်ႁွင်ႉ လိၵ်ႈဝႃႈ ၸိုဝ်ႈႁွင်ႉဝႃႈ လိၵ်ႈသူးတွင်းပေႉၼႃႇ။ လူႇလိၵ်ႈသူးတွင်းပေႉ တၢင်းလူႇပျေႉၸုင်ႇ ၵၢင်ၸႂ် လူႇလွင်ႈလႂ်ၵေႃႈ ပျေႉၸုင်ႇတဵမ်ထူၼ်ႈ။ လူႇဝႆႉၵမ်းလဵဝ်ၼႃႇ လူႇဝႆႉၵမ်းလဵဝ် ၽႂ်လႆႈႁၼ်ၵေႃႈ သိုဝ်ႉလူႇဝႆႉၵမ်းလဵဝ်ၼႃႇ။ လိၵ်ႈသူးတွင်းပေႉၼႆႉ လူႇၵမ်းလဵဝ် လူႇလႆႈလူႇၵမ်းလဵဝ်။ ပေႃးဝႃႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ လုၵ်ႈဢွၼ်ႇၵေႃႈ ဢလူဝ်ႇသၼ်ႇတ ႁႂ်ႈပျေႉၸုင်ႇ ႁဝ်းၵေႃႈလူႇပၼ်လုၵ်ႈဢွၼ်ႇႁဝ်း လုၵ်ႈၸၢႆးႁဝ်း လုၵ်ႈယိင်းႁဝ်း ၵေႃႉၽိုၼ်ၵေႃႉၽိုၼ် တူဝ်ႁဝ်းၵေႃႈလူႇ လူႇပၼ်ပေႃႈ လူႇပၼ်ပေႃႈႁဝ်းၽိုၼ် လူႇပၼ်မႄႈႁဝ်းၽိုၼ်။ မီးမိူင်းၵူၼ်းၵေႃႈလူႇ မီးမိူင်းလႂ်ၵေႃႈလူႇ လူႇလႆႈၼႃႇ။ မီးမိူင်းၼိပ်ႉပၢၼ်ႇၵေႃႈလူႇလႆႈ။ ႁဝ်းဝႃႈ ပေႃႈမႄႈႁဝ်းၵႂႃႇမိူင်းၼိပ်ႉပၢၼ်ႇယဝ်ႉၼႆၵေႃႈ ႁဝ်းၵေႃႈလူႇတၢၼ်းပၼ်လႆႈၼႃႇ။ လိၵ်ႈသူးတွင်းပေႉ ၼင်ႇႁိုဝ်ဝႃႈ တၢင်းလူႇတေလႆႈပျေႉၸုင်ႇတဵမ်ထူၼ်ႈၵူႈမဵဝ်း။ မၼ်းမီးလိၵ်ႈပႃႇလိ ၽြႃးပဵၼ်ၸဝ်ႈၶိုင်ႈၼိုင်ႈ ယဝ်ႉၵေႃႈ လိၵ်ႈတႆးၶိုင်ႈၼိုင်ႈၼႃႇ ယဝ်ႉၵေႃႈ ၵႂၢမ်းယၢတ်ႇၼမ်ႉၼႃႇ ပဵၼ်သၢမ်တွၼ်ႈဝႆႉ။ လူႇၵူႈၵေႃႉ လႆႈၵူႈၵေႃႉၼႃႇ ၸဵမ်လုၵ်ႈဢွၼ်ႇၵူၼ်းလူင် ၸဵမ်ၸဝ်ႈသၢင်ႇၸဝ်ႈၸၢင်း ၸဵမ်ၵပီႇ ၼၢႆးၶၢဝ် ပူႇၵျွင်းၼႃႇ ၽႂ်ၵေႃႈလႆႈ လူႇလႆႈၵူႈၵေႃႉၶႃႈ။ လွင်ႈလူႇလိၵ်ႈတြႃး ဢမ်ႇလိူၵ်ႈ သၢမ်ပၢၼ်ၸဵတ်းၶျၼ်ႉ လူႇလႆႈၵူႈၵေႃႉ။ မၼ်းလူႇလႆႈလူႇ ႁႂ်ႈပဵၼ်တႃႇၼႁဝ်းဝႆႉ။ ပေႃးႁဝ်းသိုဝ်ႉယဝ်ႉ ႁဝ်းၵေႃႈတႅမ်ႈၸိုဝ်ႈႁဝ်းသႂ်ႇၼႂ်းပပ်ႉသူးတွင်းပေႉၼၼ်ႉ ဢဝ်မိူဝ်းလူႇၵျွင်းၼႃႇ ယဝ်ႉၵေႃႈယၢတ်ႇၼမ်ႉ။ ပေႃးလူႇယဝ်ႉ ယၢတ်ႇၼမ်ႉ ၶိုၼ်းယွၼ်းဢဝ်မိူဝ်းဝႆႉတီႈႁိူၼ်းၽႂ်ႁိူၼ်းမၼ်း ဢဝ်မိူဝ်းႁွႆႈဝႆႉၸွမ်းႁိူၼ်းႁဝ်း ႁွႆႈဝႆႉၸွမ်းၽႃတူၼ်ႈလူမ်း ဢဝ်ဝႆႉတီႈၶဵင်ႇၽြႃး ဝႆႉတီႈၶဵင်ႇၽြႃး ႁဵတ်းၼႆၵေႃႈလႆႈ ဝႆႉလီလီငၢမ်းငၢမ်း။ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် လိၵ်ႈထမ်းတြႃး ပေႃးႁဝ်းလႆႈပူႇၸႃႇ ပူႇၸေႃႇလူႇတၢၼ်းယဝ်ႉၵေႃႈ လူဝ်ႇႁဝ်းၵဵပ်းဝႆႉလီလီငၢမ်းငၢမ်းၼႃႇ မၼ်းပဵၼ်တႃႇၼႁဝ်းၼႃႇ။ ဢၼ်ၼႆႉၵေႃႈ လိၵ်ႈသူးတွင်းပေႉၼႃႇ ပွင်လႅင်းပၼ် ပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်လႄႈ တၢင်းလူႇ တေလႆႈပျေႉၸုင်ႇတဵမ်ထူၼ်ႈၼႃႇ ဢလူဝ်ႇသၼ်ႇတ ပေႉဝပျေႉၸုင်ႇတဵမ်ထူၼ်ႈၼၼ်ႉ ႁဝ်းၵေႃႈလူဝ်ႇမီးတၢင်းလူႇ တၢင်းလူႇ ဢမ်ႇဝႃႈ ပိူၼ်ႈဝႃႈ လူႇသင်ၵေႃႈလႆႈၼႃႇ တၢင်းလူႇၵူႈမဵဝ်းၵူႈမဵဝ်းၼႆႉၼႃႇ တြႃးၼႆႉ မျၢတ်ႈလိူဝ်ပိူၼ်ႈၼႃႇၶႃႈဝႃႈ လူႇလိၵ်ႈတြႃးၼႆႉၼႃႇ မျၢတ်ႈလိူဝ်ပိူၼ်ႈ။ လူႇသင်ၵေႃႈ လီၵူႈမဵဝ်း ဢၼ်လီတႄႉၼႃႇ ၼင်ႇႁိုဝ်လႄႈ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းၵေႃႈလူႇ ပဵၼ်ၸေးလေးပႃးၼႆႉ လူႇလႆႈၵူႈမဵဝ်း လီလူႇၵူႈမဵဝ်းၼႃႇ။ ၵူၺ်းၵႃႈ ယႃႇပေလိုမ်း တႃႇတေလူႇလိၵ်ႈထမ်းတြႃး ဢၼ်လိၵ်ႈသူးတွင်းပေႉၼႆႉ ယႃႇပေလိုမ်း ႁႂ်ႈလႆႈလူႇၵၼ်ၼမ်ၼမ် ႁႂ်ႈလႆႈလူႇၵၼ်ၵူႈၵေႃႉၵူႈၵူၼ်းၼႆႉၼႃႇ။ ၼႆႉၵေႃႈ ၶႃႈႁဝ်း သြႃႇမိူင်းလီ ၼႄႉၼမ်း တိုၵ်းသူၼ်းပၼ်ပႃးၼႃႇ။ မၼ်းၵေႃႈဢမ်ႇၵႃးၼႃႇ ဢမ်ႇၵႃး ႁဝ်းလႆႈလူႇလႆႈတၢၼ်းဝႆႉၵေႃႈ မၼ်းပဵၼ်တႃႇၼႁဝ်း လႆႈဢၵျူဝ်းမၼ်းၵႂႃႇယဝ်ႉၼႃႇ။ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈၵေႃႈလီ ၸၢတ်ႈၼႆႉၵေႃႈလႆႈဢၵျူဝ်း ၸၢတ်ႈၼႃႈၵေႃႈမီးဢၵျူဝ်းၼႃႇ။ ၵူၼ်းမၢင်ၵေႃႉ ႁဝ်းလႆႈႁၼ် ပိူၼ်ႈမီးပိင်ႇၺႃႇယႂ်ႇၼႃႇ ၵိူတ်ႇပီလဵဝ်ၵၼ် ၵိူတ်ႇလိူၼ်လဵဝ်ၵၼ် ၵိူတ်ႇဝၼ်းလဵဝ်ၵၼ်ၵေႃႈ ပိင်ႇၺႃႇၼႆႉ ဢမ်ႇမိူၼ်ၵၼ်ၵူၺ်းၼႃႇ။ ၵိူတ်ႇပီလဵဝ်ၵၼ် ၵိူတ်ႇဝၼ်းလဵဝ်ၵၼ်ၵေႃႈ ပိင်ႇၺႃႇၼႆႉ ဢမ်ႇမိူၼ်ၵၼ်။ ႁဵတ်းသင်လႄႈ ဢမ်ႇမိူၼ်ၵၼ်ၼႃႇ။ ပေႃးဢဝ်ၵႂၢမ်းသွၼ် ထမ်းတြႃးဝႃႈ မၼ်းၵေႃႈယူႇတီႈ သၢင်ႈပႃႇရမီႇမႃး ဢမ်ႇမိူၼ်ၵၼ်ၼႃႇ။ ပေႃးတေဝႃႈ ၺၢၼ်ႇပိင်ႇၺႃႇၼႆႉ မၼ်းၵိူတ်ႇပႃးမႃးၵူႈၵေႃႉ ၺၢၼ်ႇပိင်ႇၺႃႇၼႆႉ ဢွၵ်းဢေႃၼႆႉ ၼိုင်ႈၵေႃႉၼိုင်ႈလုၵ်ႈၼႃႇ မီးဢွၵ်းဢေႃၵူႈၵေႃႉ မီးပိင်ႇၺႃႇၵူႈၵေႃႉ သတိပိင်ႇၺႃႇ ၺၢၼ်ႇပိင်ႇၺႃႇၼႃႇ။ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ၵိူတ်ႇပႃးမႃးၵူႈၵေႃႉ။ ၵူၼ်းၼိုင်ႈၵေႃႉ ဢွၵ်းဢေႃၼိုင်ႈလုၵ်ႈ။ ၼိုင်ႈဢၼ်ၵႃႈႁိုဝ်ၶႃႈ။ လိၵ်ႈသူးတွင်းပေႉ ၼိုင်ႈဢၼ်ၼႆႉ 100 ၼႃႇ၊ ၼိုင်ႈဢၼ် 100၊ 100 ငိုၼ်းထႆးဢႃႉၼႃႇ။ ၼိုင်ႈဢၼ်ၼႆႉ 100 ၶႃႈ၊ 100 ငိုၼ်းထႆး။ ဢမ်ႇၵႃးၶႃႈ လူဝ်ႇလႆႈလူႇပၼ်ၵူႈၵေႃႉၵူႈၵူၼ်းၶႃႈ။ ပေႃးႁဝ်းမီးၽူဝ်မီးမေး ႁဝ်းၵေႃႈလူႇပၼ် တင်းၽူဝ်တင်းမေး၊ ၽူဝ်ၼိုင်ႈၽိုၼ် မေးၼိုင်ႈၽိုၼ်။ ပေႃးႁဝ်းမီးလုၵ်ႈမီးလၢင်း ႁဝ်းၵေႃႈလူႇပၼ်လုၵ်ႈႁဝ်း လၢင်းႁဝ်း ၼိုင်ႈၵေႃႉၼိုင်ႈၽိုၼ်။ ၼင်ႇႁိုဝ်လႄႈ ၶဝ်တေပဵၼ်ၵူၼ်းၼႆၵေႃႈ တၢင်းလူဝ်ႇၶဝ်တေလႆႈပျေႉၸုင်ႇ၊ ဢလူဝ်ႇသၼ်ႇတ ပျေႉဝပျေႉၸုင်ႇ။ ယွၼ်းသူးမဵဝ်းလႂ် သူးတွင်းမဵဝ်းလႂ် ၶႂ်ႈလႆႈမဵဝ်းလႂ်ၼႆ ဢၼ်ဢၵျူဝ်းတြႃးၼႆႉ မၼ်းၸွႆႈမႃး မိူၼ်ၼင်ႇႁဝ်းဝႃႈ ဢမ်ႇႁၼ်တူဝ်မၼ်းသေတႃႉၵေႃႈ ၼႃႇ၊ တၢင်းလီၼႆႉ ၵုသူဝ်ႇၸိူဝ်းၼႆႉ ဢမ်ႇႁၼ်တူဝ်မၼ်းသေတႃႉၵေႃႈ မၼ်းၵေႃႈမီးတႄႉၶႃႈ၊ မၼ်းမီးတႄႉၶႃႈ ၼႃႇ။ မိူၼ်ၸိူင်ႉၼင်ႇ ၸဝ်ႈႁဝ်းၶဝ် ဢၼ်ပိူၼ်ႈယူႇၼႂ်းသိၼ်ၼႂ်းထမ်း ယူႇၼႂ်းဝိၼႄး တူၺ်းၶႃႈလူး၊ ပိူၼ်ႈႁဵတ်းတၢင်းလီ ႁဵတ်းတၢင်းလီ၊ ၵူၼ်းၼႆႉသမ်ႉပေႃး ႁိမ်ၵၼ်ၵႂႃႇဝႆႈၵႂႃႇလူႇၵႂႃႇတၢၼ်းၼႃႇ ၼႆၶႃႈၼႃႇ။ မၼ်းမီးဢၵျူဝ်းတႄႉၶႃႈ။ ႁဵတ်းတၢင်းလီၼႆႉ ဢၵျူဝ်းတိုၼ်းမီးၼႃႇ။ ပေႃးၵူၼ်းႁဵတ်းတၢင်းလီၼႆႉ ၽီၵေႃႈၸွႆႈတူၺ်း၊ ၽီၵေႃႈၵျိူၵ်ႈ လုမ်းလႃး ၸွမ်းတူၺ်း ၸွမ်းၸွႆႈ ၼႃႇ။ ၸွမ်းၸွႆႈဢၼ်ဝႃႈၼၼ်ႉ ၸွႆႈမိူဝ်ႈႁဝ်းမီးတၢင်းလူဝ်ႇ ႁဝ်းယွၼ်းသူး ၶဝ်ၸဝ်ႈလႆႈယိၼ်း ၶဝ်ၵေႃႈၸွႆႈ။ ၸွမ်းတူၺ်းဢၼ်ဝႃႈၼၼ်ႉ တူၺ်းမိူဝ်ႈႁဝ်းၵႂႃႇတႃႈၵႂႃႇတၢင်း လႄႈ ယူႇသဝ်း ၼင်ႇႁိုဝ်တေဢမ်ႇမီးၽေး ၽေးသၽႃႇဝ လွႆပင်းႁႃႉ မၢၵ်ႇတူၵ်းသႂ်ႇႁႃႉ ႁိူၼ်းပင်းႁႃႉ မႆႉလူမ်ႉသႂ်ႇႁႃႉၼႆႉ ၽေးသၽႃႇဝ မၼ်းမီးတင်းၼမ် ၼႃႇ။ ပေႃးဝႃႈမီးၸဝ်ႈလီၽီမျၢတ်ႈၵုမ်းၶွင်းၼႆႉ မၼ်းမီးၽေးသင်၊ ၵႂႃႇတၢင်းၼမ်ႉၵေႃႈလွတ်ႈၽေး၊ ၵႂႃႇတၢင်းလွႆၵေႃႈလွတ်ႈၽေး ၼႃႇ။ ပေႃးႁဝ်းၵႆႉဝႆႈၽြႃး ယဝ်ႉၵေႃႈ လႆႈလူႇလႆႈတၢၼ်း လိၵ်ႈထမ်းတြႃးဝႆႉ ပေႃးၼႆ ႁဝ်းၵေႃႈ မိူၼ်ၼင်ႇႁဝ်းမီးၶူဝ်းသွင်ႇလီ ၸပ်းတူဝ်ၸပ်းၶိင်းႁဝ်းဝႆႉတႃႇသေႇၼၼ်ႉၼႃႇ။ ယႃႇပေလိုမ်း ဝႆႈၽြႃး ၼႃႇ။ လုၵ်ႉၸဝ်ႉၸဝ်ႉ ဝႆႈၽြႃးပဵၼ်ၸဝ်ႈ သၢင်ႈပႃႇရမီႇဝႆႉ ၼႃႇ။ လုၵ်ႉၸဝ်ႉၸဝ်ႉ ဝႆႈၽြႃးပဵၼ်ၸဝ်ႈ ယဝ်ႉၵေႃႈ တၢင်းလူႇတၢင်းတၢၼ်းႁဝ်းၵေႃႈ လူႇလိၵ်ႈသူးတွင်းပေႉ ၼႃႇ။ လူႇ လိၵ်ႈသူးတွင်းပေႉၼႆႉ လူဝ်ႇလူႇၵူႈၵေႃႉၼႃႇ၊ လူဝ်ႇၵူႈဝၢၼ်ႈၵူႈမိူင်း ၼႃႇ။ မၼ်းပဵၼ် မၼ်းပဵၼ်ထၢတ်ႈ ထမ်ႇမလေႃးၵၼႆႉ ၼႃႇ၊ မၼ်းပဵၼ်ထၢတ်ႈ ဢိင်ႇၺ မိင်ႇၺ ပိုင်ႈဢိင်ၵၼ်။ ပေႃးမီးထမ်ႇမ ၼႃႇ၊ ပေႃးမီးထမ်ႇမ ပေႃးမီးထမ်းတြႃးၼႆႉၼႃႇ ယူႇၼႂ်းလေႃးၵၼႆႉ ယူႇၸွမ်းၵၼ် ၵူၼ်းတေႃႇၵူၼ်း လႄႈ ၵူၼ်းတင်းၽီ ယူႇၸွမ်းၵၼ်လႆႈ။ ၵူၼ်းၵေႃႈယူႇၸွမ်းၽီ၊ ၽီၵေႃႈယူႇၸွမ်းၵူၼ်း၊ ယူႇၸွမ်းၵၼ်လႆႈ ပေႃးဝႃႈပဵၼ်ၵူၼ်းလီ၊ ပေႃးၵူၼ်းမီးထမ်းတြႃးၼႆႉၼႃႇ။ ၼႂ်းသိုၵ်းပိုၼ်း ပရၵီးၼႆႉ မီးသုၵ်ႈၼိုင်ႈဢႃႉ၊ သုၵ်ႈထီႉသၢမ်ၼႆဝႃႈ၊ သုၵ်ႈထီႉသၢမ် ၼႂ်းသိုၵ်းပိုၼ်းပရၵီးၼႆႉ မီးသုၵ်ႈ သုၵ်ႈထီႉသၢမ်ၼႆႉ ၸဝ်ႈရႁၢၼ်းၶဝ်ၸဝ်ႈၼႆႉ ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်းၼႆႉ ၶဝ်ၸဝ်ႈဝႃႈ ႁဝ်းတေၶတ်းၸႂ်ၵျၢင်ႉတြႃး ယူႇၼႂ်းထိူၼ်ႇၼႂ်းၶိူဝ်းၼႆႉ ၽႂ်ၵေႃႈယႃႇပေလၢတ်ႈတေႃႇၵၼ်ၼႆၶႃႈ။ ရႁၢၼ်းပႃးၼိုင်ႈလႄႈပႃးၼိုင်ႈၼႆႉ ယႃႇပေလၢတ်ႈတေႃႇၵၼ်၊ ၵျၢင်ႉတြႃးယူႇၸွမ်းတူၼ်ႈမႆႉ ႁင်းၽႂ်ႁင်းမၼ်းၼႃႇ။ ၵမ်းၼႆႉ ၽီၶဝ်ၼႆႉ လိူတ်ႇလိူတ်ႇမႆႈမႆႈ ဢမ်ႇၶႂ်ႈပၼ်ၸဝ်ႈရႁၢၼ်းမႃးယူႇတီႈတူၼ်ႈမႆႉ၊ ၵွပ်ႈပိူဝ်ႈဝႃႈ ႁိူၼ်းၶဝ် တီႈယူႇၶဝ်မီးၼိူဝ်တူၼ်ႈမႆႉ။ ၵမ်းၼႆႉ ပေႃးၵၢင်ၶိုၼ်းမႃး ၽီၸင်ႇလွၵ်ႇ ႁႂ်ႈရႁၢၼ်းၸိူဝ်းၼၼ်ႉၵူဝ်၊ ၵမ်ႈၽွင်ႈ ႁဵတ်းႁႂ်ႈဢၢႆတူႇဢၢႆမဵၼ်ဢွၵ်ႇမႃး၊ ၵမ်ႈၽွင်ႈ ၼႄႁၢင်ႈဢၼ်လီၵူဝ်လီၵၢၵ်ႇ ႁဵတ်းၸိူင်ႉၼႆ။ ၸဝ်ႈရႁၢၼ်းၶဝ်ၸဝ်ႈၵေႃႈ ပေႃးၵၢင်ဝၼ်းမႃးၵေႃႈ ၶိုၼ်းၸွမ်းမိူဝ်းၸူးၽြႃးပဵၼ်ၸဝ်ႈဝႃႈ ယူႇဢမ်ႇလႆႈၶႃႈ တၢင်းၼၼ်ႉ ၽီ တူၼ်ႈမႆႉၸိူဝ်းၼၼ်ႉႁၢႆႉၼႃႇ ၵၢင်ၶိုၼ်းမႃး ပၼ်သဵင်ဢူၼ်မေႃး ပျႃႉၼႄႁၢင်ႈ ဢၼ်လီၵူဝ်လီၵၢၵ်ႇ ႁဵတ်းႁႂ်ႈဢၢႆတူႇဢၢႆမဵၼ် ဝိုတ်းမႃး ဢမ်ႇယူႇလႆႈၶႃႈ။ ၵမ်းၼႆႉ ၸဝ်ႈၽြႃးပဵၼ်ၸဝ်ႈၸင်ႇဝႃႈ ၽြႃးပဵၼ်ၸဝ်ႈၸင်ႇဝႃႈ သွၼ်ဢဝ် ၵႃႇထႃႇမဵတ်ႉတႃႇသုတ်ႈၼၼ်ႉ ႁႂ်ႈလႆႈႁင်းၽႂ်ႁင်းမၼ်း သွၼ်ဢဝ်ႁႂ်ႈလႆႈၵူႈပႃး။ ပေႃးဝႃႈလႆႈၵႃႇထႃႇမဵတ်ႉတႃႇသုတ်ႈယဝ်ႉ ဢူမ်သူပ်းလႆႈယဝ်ႉၵေႃႈ ၶိုၼ်းၸႂႃႉၵႂႃႇယူႇၶိုၼ်းတီႈၵဝ်ႇသူၸဝ်ႈ ၶိုၼ်းၵႂႃႇၼင်ႈတြႃးၵႃႈၼၼ်ႉလႄႈ ၵႂႃႇလွတ်ႈမဵတ်ႉတႃႇသုတ်ႈၵၼ် ၵူႈၸဝ်ႈၵူႈၸဝ်ႈတႃႉ ၼႃႈ။ လုၵ်ႈႁၵ်ႉၶမ်းၽြႃးပဵၼ်ၸဝ်ႈဢိူၺ်း ၼႆႉ ၽြႃးပဵၼ်ၸဝ်ႈ ၸင်ႇဝႃႈ လုၵ်ႈႁၵ်ႉၵဝ်တင်းသဵင်ႈဢိူၺ်း ယၢၵ်ႈဢဝ်ႁႂ်ႈလႆႈ ၵႃႇထႃႇမဵတ်ႉတႃႇသုတ်ႈၼၼ်ႉ ပေႃးလႆႈယဝ်ႉၵေႃႈ ၶိုၼ်းၵႂႃႇယူႇၶိုၼ်းတီႈၼၼ်ႈလႄႈ ၵႂႃႇႁေႃးမဵတ်ႉတႃႇသုတ်ႈပၼ်ၶဝ်လႃႈ။ ၵမ်းၼႆႉ ၸဝ်ႈရႁၢၼ်းၶဝ်ၵေႃႈၽွမ်ႉ ၸဝ်ႈရႁၢၼ်းၶဝ်ၸဝ်ႈၽွမ်ႉၵၼ် ၸၢၵ်ႈသွၼ်ဢဝ်ၵႃႇထႃႇမဵတ်ႉတႃႇသုတ်ႈ လႆႈလီငၢမ်း ႁင်းၽႂ်ႁင်းမၼ်းယဝ်ႉၵေႃႈ ၶိုၼ်းၸႂႃႉၶဝ်ႈထိူၼ်ႇၵႂႃႇ ၵႂႃႇၼင်ႈတြႃးတီႈတူၼ်ႈမႆႉ ဢၼ်ၽီယၢမ်ႈလွၵ်ႇ ဢၼ်ၽီယၢမ်ႈယႃႉ ပၢၼ်ဢၢႆတူႇဢၢႆမဵၼ်ဝႃႈ ပျႃႉၼႄႁၢင်ႈလီၵူဝ်လီၵၢၵ်ႇဝႃႈ ဢၼ်ၽီယၢမ်ႈၵဝ်းၶဝ်ၼၼ်ႉ ၶဝ်ၶိုၼ်းၵႂႃႇႁေႃးၵႃႇထႃႇမဵတ်ႉတႃႇသုတ်ႈ။ ၵမ်းၼႆႉ ၽီၶဝ်ၼႆႉလႆႈယိၼ်းဢႃႈ ပေႃးၽီၶဝ်လႆႈယိၼ်းၵႃႇထႃႇမဵတ်ႉတႃႇသုတ်ႈၼႆႉ ႁူမ်ႁူမ်ၸူမ်းၸူမ်း ၽွမ်ႉၵၼ်ပႃးလုၵ်ႈပႃးလၢင်းၶဝ် ႁႂ်ႈလူင်းမႃးဝႆႈရႁၢၼ်းၸဝ်ႈ ၼႃႈ။ ဢွၼ်ဢဝ်လုၵ်ႈဢဝ်လၢင်းၶဝ် ယူႇၼိူဝ်တူၼ်ႈမႆႉ ႁႂ်ႈလူင်းမႃး မႃးၶုပ်းဝႆႈရႁၢၼ်းၸဝ်ႈၶဝ် ဢမ်ႇယႃႉ ဢမ်ႇၵဝ်း ဢမ်ႇသုၵ်ႉသၵ်ႉ သင်ထႅင်ႈႁဵတ်း။ ၸဝ်ႈရႁၢၼ်းၸဝ်ႈၶဝ်ၵေႃႈ လႆႈၵျၢင်ႉတြႃး ၼင်ႈသမႃႇထိ လႆႈႁဵတ်းၵၢၼ်တြႃး ယူႇတီႈတူၼ်ႈမႆႉ ၵတ်းၵတ်းယဵၼ်ယဵၼ် ဢမ်ႇမီးၽီမဵဝ်းလႂ်မႃးယႃႉ ဢမ်ႇမီးၽီမဵဝ်းလႂ်မႃးၵဝ်းထႅင်ႈယဝ်ႉ ၼၼ်ႉၶႃႈၼႃႈ။ ၵွပ်ႈပိူဝ်ႈဝႃႈ လွတ်ႈၵႃႇထႃႇၼႆႉ ဢၵျူဝ်းလႆႈၵမ်းလဵဝ်ၼႃႈ။ ဢၵျူဝ်းႁၼ်ၵမ်းလဵဝ် ၵႃႇထႃႇၼႆႉ လွတ်ႈၵႃႇထႃႇမဵတ်ႉတႃႇသုတ်ႈၼႃႈ။ ၽီၶဝ် ဢၼ်ယူႇၼိူဝ်တူၼ်ႈမႆႉၼၼ်ႉ သမ်ႉပေႃးဢွၼ်လုၵ်ႈဢွၼ်လၢင်းၶဝ် လူင်းတူၼ်ႈမႆႉ မႃးဝႆႈရႁၢၼ်းၸဝ်ႈ သေၵေႃႈ ၽီၵေႃႈၶၢႆႉၵႂႃႇယူႇတၢင်ႇတီႈ ငိူင်ႉပၼ်ၸဝ်ႈရႁၢၼ်းၶဝ်။ ၸင်ႇဝႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းၶႃႈလူဝ်ႇၶတ်းၸႂ်လွတ်ႈ ၵႃႇထႃႇၼႆႉ ၼႃႈ လွတ်ႈၵႃႇထႃႇ မၼ်းပဵၼ်ၵႂၢမ်းၽြႃးပဵၼ်ၸဝ်ႈ ႁဝ်းႁူႉတီႈပွင်ႇမၼ်း ၼိုင်ႈၶႅၼ်းလီ ပေႃးႁဝ်းဢမ်ႇႁူႉ ႁဝ်းၵေႃႈလွတ်ႈၵႂႃႇၸိူင်ႉၼႆၼႃႈ။ ဢထိပ်ႉပႄႇမၼ်း တီႈပွင်ႇမၼ်းၵေႃႈ ပေႃးၶႂ်ႈႁူႉၵေႃႈ ငၢႆႈၼႃႇ တေႃႈလဵဝ်ၼႆႉၼႃႇ ပေႃးၶႂ်ႈႁူႉၼႃႇ။ မိူၼ်ၼင်ႇဝႃႈ ႁဝ်းၶႂ်ႈႁူႉ ဢိတိပိသေႃးၼႆႉ ပွင်ႇဝႃႈသင်၊ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇ ၸိူဝ်းၼႆႉ ပွင်ႇဝႃႈသင်ၼႆ မီးၶႃႈ။ ဢၼ်ပိူၼ်ႈပိၼ်ႇဝႆႉပဵၼ်လိၵ်ႈတႆးၵေႃႈမီး၊ ၶဝ်ႈၵႂႃႇၼႂ်းၶွမ်ႇပိဝ်ႇတႃႇႁေ တူၺ်းၼႂ်းယူႇထုပ်ႉ ၼႂ်းၵူးၵိူဝ်ႇၵေႃႈမီး၊ ၶႂ်ႈသိုဝ်ႉပဵၼ်ပပ်ႉ ဢၼ်ပိၼ်ႇဝႆႉပဵၼ်လိၵ်ႈတႆးၵေႃႈမီး။ ပေႃးၶႂ်ႈႁူႉတီႈပွင်ႇမၼ်း ၵႃႇထႃႇမၢင်မဵဝ်း ႁဝ်းဢမ်ႇႁူႉတီႈပွင်ႇၼႆၵေႃႈ ႁဝ်းၵေႃႈဝႃႈၵႂႃႇၼၼ်ႉၼႃႇ။ ပေႃးႁဝ်းမီးသတ်ႉထႃႇ ပေႃးႁဝ်းမီးသတ်ႉထႃႇယုမ်ႇယမ် မၼ်းတိုၼ်းၵတ်ႉ မၼ်းတိုၼ်းႁၼ်ဢၵျူဝ်းမၼ်း ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ မႃးတူၺ်းမၢႆၽူင်းၼႃႇ။ မိူဝ်ႈၵႆႈမီးပီႈၼွင်ႉထၢမ်မႃးလၢႆၵေႃႉ တူၺ်းႁႂ်ႈၵမ်းၼႃႇ။ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁပ်ႉထွမ်ႇယူႇၵူႈဝၼ်းၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ယူႇမိူင်းတႆးထွမ်ႇယူႇၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ထွမ်ႇၵူႈဝၼ်းၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ၼိုင်ႈဢၼ်ၵႃႈႁိုဝ်ၶႃႈ။ 100 ၶႃႈ။ လိၵ်ႈသူးတွင်းပႄႉ ၼိုင်ႈပပ်ႉ 100 ၶႃႈ။ မႂ်ႇသုင်ၶႃႈ ထၢမ်မၢႆၽူင်းဢိတ်းၼိုင်ႈၶႃႈ လႆႈၶႃႈ။ 063-469-5298 လီၶႃႈ။ ဢေႃႈ ၸႂ်ႉလႄႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ မိူဝ်ႈၼႆႉၵေႃႈ ဢုပ်ႇၵၼ်လၢတ်ႈတေႃႇၵၼ်ၵႃႈၼႆႉၵၼ်ၼေႃႈ။ ဢဝ်ဝႆႉဝၼ်းၽုၵ်ႈ ႁူပ်ႉၵၼ်ထႅင်ႈၼေႃႈ။ မိူဝ်ႈၽုၵ်ႈၵေႃႈမႃးသွၼ်ၵႃႇထႃႇထႅင်ႈပုၵ်ႉၼိုင်ႈၼႃႇ ယဝ်ႉၵေႃႈ တူၺ်းမၢႆၽူင်းပၼ်ထႅင်ႈ 094-652-4658 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ၽူႈထွမ်ႇငိၼ်းတင်းလၢႆ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ 094-665-8345 ဢၼ်ၼႆႉလီ။ 099-484-2848 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။